ဢၢႆႈၼၼ်ႉၼႃႇ ဢၢႆႈၼၼ်ႉ ယႃႇပေပေႃႉမၼ်း ယႃႇပေႁႅမ်မၼ်း တိူင်းမႄႈမၼ်းၼႃႇ။ မၼ်းမႆႈၵေႃႉႁဝ်းဝႃႈ တူၺ်းၼိူဝ်ႉၽၵ်းၵူတ်ႇမႃးဢဝ်ၼၼ်ႉၼႃႇ။ မၼ်းၼႃႇ မႆႈၽိူၼ်မၼ်းဝႃႈ ၶဝ်မႃး ၶဝ်တေမႆႈႁူဝ် ဢလူဝ်း ၵေႃႉၼိူဝ်ႉၽၵ်းၵူတ်ႇႁဝ်းလႃႇ ဢၢႆႈ ဢၢႆႈတုၵ်ႉၵတႃႇ ဢၢႆႈၽၢၼ် ဢၢႆႈယွၵ်း ဢၢႆႈႁဵၼ်း ၼႆႉတႄႉ ဢမ်ႇၸၢင်ႈ လႃးလႃး လေႃးၵထမ်ႇ ၸဵတ်းပႃး လႆႈၺႃးလွၵ်းလႂ် ၵေႃႈဢမ်ႇၽွင်ႈ လွတ်ႈလႆႈဝႃႈ။ ၵွပ်ႈပိူဝ်ႈဝႃႈ တႃႇသၼ်ႇတႃႇလႄႈ ၼင်ႇဝႃႈ ၵၢင်သႆႈ ၸိုင်ၶႂ်ႈၼိူဝ်တူဝ်လႅၼ် ၵေႃႈဝႃႈ တၵ်းၶႅၼ်း ၸိုင်သမ်ႉမႃးငႅၼ်း ပေႃႈမႄႈတႄႉ သင်ႇဝႆႉဝႃႈ ယႃႇဢဝ်သင်တၢႆ ၵွႆးၵႃႈ ၶိင်းၵဝ် ဢမ်ႇယုမ်ႇၵႂၢမ်းပေႃႈၵႂၢမ်းမႄႈ လႃးလႃး ၶူဝ်းၵဝ် ၶူဝ်းၵဝ် သိုဝ်ႉၵူၼ်ႈၶႅပ်းၵိၼ်ၶဵၼ်ႁူဝ် ၽႃႈဝႅင်းၵႅၼ်ႇတင်းလၢႆလႄႈ ပႅတ်ႈသဵင်ႈသဵင်ႈယဝ်ႉ။ ၵဝ်မႃးၺႃးလႅၼ်းလူင် ၵဝ်မႃးၺႃးလႅၼ်းလူင် ၶဝ်ႈႁူးလိၼ် ၵေႃႈထၢင်ႇတေလႆႈၵိၼ်ၼႆ ၵဝ်မႃးၶုတ်းလႅၼ်း ဢဝ်ၶူဝ်းၵဝ်ဢိုတ်းဝႆႉသဵင်ႈသဵင်ႈႁေလႄႈ ၵမ်းၼႆႉ လႅၼ်းဢဝ်ၽႃႈဢဝ်ၶူဝ်းၵေႃႈ ယႃႇတူၵ်းၼမ်ႉၵႂႃႇ ဢဝ်ၽႃႈဝႅင်းၵေႃႈ ၽၢတ်ႇၸွမ်းႁေလႄႈ ဢဝ်ၽၢတ်ႇလူင်းၸွမ်းၵၼ်လႄႈ ၽၢတ်ႇပႅတ်ႈလႄႈ ၵမ်ႉၸၢင်ႈၸဵတ်းၸၢင်ႈ သင်ႇမႃးသင်ႇလႄႈ ၵဝ်ၵေႃႈ ၸင်ႇဢဝ်ၼိုင်ႈၽၵ်းၵူတ်ႇမႃး ၵေႃႉဢူၺ်းၵေႃႉဢဝ်ၶဝ် ဝႃႈလႆႈမႆႈ လီ လီ ႁဵတ်းၵေႃႉႁဝ်းၵေႃႈလီ ဝႃႈလႆႈမႆႈ ၶဝ်ၵေႃႈဢမ်ႇပေႃးၸင်းမၼ်းၵႃႈႁိုင်ၵေႃႈ ဢၢႆႈၼၼ်ႉၵေႃႈ ယဝ်ႉ ၵမ်းၼႆႉ ပေႃးဝူဝ်းၵႂၢႆးၶဝ်ၵႂႃႇလိုပ်ႈမႃးၸူး ၸႂ်ဝႆႉႁူင်းလူင်သမ်ႉ မုၵ်ႉမႃးမုၵ်ႉႁၼ် ဢၢႆႈၽၵ်းၵူတ်ႇ ဝူဝ်းၵႂၢႆးသမ်ႉတိုၼ်ႇပႅတ်ႈ ၵမ်းၼႆႉ ပေႃးဝူဝ်းၵႂၢႆးမႃး မႃးမုၵ်ႉႁၼ်မၼ်း ဢၢႆႈၽၵ်းၵူတ်ႇၼႃႇ မၼ်း ဝူဝ်းၵႂၢႆးမၼ်းတိုၼ်ႇပႅတ်ႈ ၶဝ်ၵေႃႈဝႃႈ မၼ်းယႃႇပေယူႇဢၼ်ၼႆႉ ဢၢႆႈဢိူၺ်း မႂ်းမူတ်ႉၶဝ်ႈၼႂ်းပိုပ်ႉလူင်မၼ်းပုၼ်ႉၼႆႉ မႂ်းၶဝ်ႈယူႇၼႂ်းၵူင်မႆႉႁုင်းပုၼ်ႉၼႆႉ မၼ်းလႆႈယၢင်ႈမႃး ဝူဝ်းၵႂၢႆးၶဝ်တိုၼ်ႇၼႃႇမူႇ မၼ်းၵေႃႈၸႂ်မူၼ်ႈ ပွတ်ႉၶဝ်ႈယူႇၼႂ်းၵူင်မႆႉႁုင်းတႄႉမႆႈ ယူႇပႅတ်ႈၼၼ်ႉယဝ်ႉ ပေႃးယူႇၼၼ်ႉ ဝူဝ်းၵႂၢႆးမၼ်းမႃးၸူးၵၼ်ၼႆႉ ႁေႃႈ မိူဝ်ႈၶဝ်ဝႃႈၵၼ် ၽၢၼ်ၼႆႉ မၼ်းလီယၢင်ႈတႄႉၼေႃႈ ၸိူဝ်းၼၼ်ႉ ဢၢႆႈယွၵ်းၼႆႉၵေႃႈ သမ်ႉပေႃးဢမ်ႇမီးတီႈယဵပ်ႉတႄႉ၊ ဢၢႆႈႁဵၼ်းၼႆႉၵေႃႈ သမ်ႉပေႃးဢမ်ႇဝႃႈလဵၼ်ႈတႄႉ၊ ပေႃးပယၢတ်ႇလူင်းဝႆႉတႄႉ ပဵၼ်မႂ်ၽၵ်းၵူတ်ႇလၢႆလၢႆ။ ဢူၺ်း ႁဝ်းဝႃႈႁိုဝ် မၼ်းၵေႃႈ သမ်ႉပေႃး ဢဝ်ဢေႃႈ ဢဝ်ၵူႈၸိူဝ်ႉၵူႈမဵဝ်း ႁႃႉ ၶူဝ်းၵေႃႈ မၼ်းလႆႈမီးတႄႉ ဢၢႆႈၼႆႉၼႆ။ မႆႈၵေႃႈ ၶဝ်ဝၼ်းၼိုင်ႈ 2 ဝၼ်း 3 ဝၼ်းမႃး ၵမ်းၼႆႉ ဝၼ်းလႂ်ၵေႃႈ ၶဝ်မႆႈ ၵွႆးၵႃႈ ပွၵ်ႉယႃႇဝၼ်းၼၼ်ႉ သမ်ႉမီး လုၵ်ႈဢမၢတ်ႈၵေႃႈ သမ်ႉမီးယူႇၵဝ်ႇ၊ ဢမၢတ်ႈ သမ်ႉမီးဢမၢတ်ႈပႃးၼိုင်ႈ၊ သထေးၵေႃႈ မီးယူႇၵဝ်ႇ၊ ၸဝ်ႈႁဵင်ၵေႃႈ မီးယူႇၵဝ်ႇ၊ ၽၵ်းၵႃႇလူင်ၵေႃႈ ႁူႉၼမ်ၼႃႇၵမ်းၼႆႉ။ ယဝ်ႉ ၶဝ်ၸဝ်ႈမႃးယူႇ ၵႂႃႇၵိၼ်ၵႂႃႇ ၶုၵ်းၸႂ်လႆႈၶႆႈၸႂ် ဢၼ်ထိုင်မၼ်းၵမ်းၼႆႉ ၼႆဝႃႈ ဢၢႆႈၼႆႉတႄႉ ဢၢႆႈၽၵ်းၵူတ်ႇၼႆႉ တွင်ႇသူမီးၵရုၼႃႇထိုင်မၼ်းၼႃႇ ၼႆဝႃႈ လုၵ်ႈၶိင်းဢမၢတ်ႈဝႃႈ မီးႁိုဝ်ၵေႃႈ ၼႆဝႃႈ လုၵ်ႈသထေး ပေႃးသူမီးၵရုၼႃႇထိုင်မၼ်းတႄႉ ႁဝ်းဢွၼ်ၵၼ်ၸဵၼ်းၸႃးၸဵၼ်းၸႃးလႄႈ ႁူမ်ႇႁူဝ်ႁူမ်ႇတူဝ်ႁူမ်ႇတိၼ်မၼ်းလႃႈ ၶဝ်ၸိူဝ်းၼႆႉ ၵဝ်ပဵၼ်လုၵ်ႈဢမၢတ်ႈ ၵဝ်တေပၼ်မၼ်းၶဵၼ်းႁူဝ်သဵၼ်ႈၼိုင်ႈ၊ သူပဵၼ်သထေး ပၼ်သိူဝ်ႈၽေးမၼ်းၽိုၼ်ၼိုင်ႈ၊ သူပဵၼ်လုၵ်ႈတူႇႁဵင်ၼႆၵေႃႈ ဢဝ်တင်းၵူၼ်းလီမႃးပၼ်ၽိုၼ်ၼိုင်ႈ၊ သူပဵၼ်ၸဝ်ႈၽၵ်းၵႃႇၵေႃႉလူင်ၼႆၵေႃႈ လုၵ်ႈဢၼ်ၵူၼ်းမီး ပဵၼ်ၽၵ်းၵႃႇၵူၼ်းမီးၼႆ တၢၼ်ႇတၢၼ်ႇၼႆၵေႃႈ ဢဝ်ၶႅပ်းတိၼ်မႃးပၼ်မၼ်းၵူႈၼိုင်ႈ၊ ၼႆႁိုဝ်မၼ်းလိုပ်ႈဝူဝ်းလိုပ်ႈၵႂၢႆးပၼ်ႁဝ်း ၸွႆႈႁဝ်းတႄႉ ၶႅပ်းတိၼ်လီယူႇ။ ၼႆႉမၼ်းတုၵ်ႉၶီတုၵ်ႉၶႃႈၼႆႉ ၼိုင်ႈၽၵ်းၵူႇလုၵ်ႈ သႃႇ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  တင်းဝၼ်းတင်းဝၼ်းၼႆႉ လူႇၸႂ်မၼ်းဝႆႉ လုၵ်ႈၶိင်းဢမၢတ်ႈ သမ်ႉဝႃႈၼႆၵေႃႈမႆႈ ပေႃးလုၵ်ႈၶိင်းသထေးၵေႃႈ ဢမ်ႇၸၢင်ႈတၵ်ႉသဵင် လုၵ်ႈၶိင်းၵေႃႈ ၸႂ်လႄႈ မႄႈၵေႃႈ ၸၢင်ႈဝႃႈႁိုဝ် လုၵ်ႈၶိင်း လုၵ်ႈၶဝ်ၽၵ်းၵႃႇၵေႃႈ ၸၢင်ႈပဵၼ်ႁႅင်း ဝႃႈၼႆၵေႃႈမႆႈ ၸၢင်ႈပဵၼ်လွၼ်ႉၸၢႆးၼႆၵေႃႈမႆႈ ဝႆႉၼၼ်ယဝ်ႉၵေႃႈမႆႈ ၸၢင်ႈပဵၼ်လွၼ်ႉၸၢႆးၼၼ်ႉ ႁဵတ်းၼၼ်ယဝ်ႉၵေႃႈမႆႈ မိူဝ်ႈၽုၵ်ႈမႃး ၶဝ်ၸင်ႇလႆႈမႃး ၶူဝ်းၵေႃႉၽိုၼ်ၽိုၼ်ၼႆႉ မႃးၽႅဝ်မၼ်းၼႃႇ ႁိူၺ်း သြႃႇၽၵ်းၵူတ်ႇ ဢၢႆႈၽၵ်းၵူတ်ႇ ဝႃႈၼႆၼေႃႈ။ ဢေႃႈ ၵွႆးၵႃႈ ႁဝ်းပၼ်မႂ်းသဵၼ်ႈႁူဝ်သဵၼ်ႈၼိုင်ႈ ၵဝ်ပဵၼ်လုၵ်ႈဢမၢတ်ႈဝၢၼ်ႈပွၵ်ႉၸၢၼ်း ၵွႆးၵႃႈ ၵဝ်သမ်ႉ ၼႆႉပဵၼ်လုၵ်ႈသထေးပွၵ်ႉၸၢၼ်း လႆႈပၼ်သိူဝ်ႈမႂ်းၽိုၼ်ၼိုင်ႈ၊ ၼႆႉပဵၼ်လုၵ်ႈပူႇႁဵင်ပွၵ်ႉၸၢၼ်း ၼႆႉတေပၼ်ၵူၼ်းမႂ်း ၽိုၼ်ၼိုင်ႈ၊ ၼႆႉပဵၼ်လုၵ်ႈၽၵ်းၵႃႇပွၵ်ႉၸၢၼ်း တေပၼ်မႂ်းၶႅပ်းတိၼ် ၵူႈၼိုင်ႈ။ မႂ်းတေဝႃႈႁိုဝ် ၵွႆးၵႃႈ မႂ်းၵၢၼ်မႂ်းတေလႆႈလဵင်ႉဝူဝ်းလမ်းၵႂၢႆးၸွမ်းႁဝ်းဝႆႉ။ ဢေႃႈ ဢမ်ႇပဵၼ်ၶႃႈ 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 လႆႈယူႇ လႆႈယူႇ ပေႃးသူၸဝ်ႈတူၺ်းထိုင်ၵဝ်ၶႃႈ ၵဝ်ၶႃႈၸူမ်းတႄႉတႄႉၶႃႈယဝ်ႉ။ သူၸဝ်ႈၵူၼ်းသီႇၵေႃႉၼႆႉ ဝူဝ်းသူၸဝ်ႈပဵၼ်တူဝ်လႂ် ၵႂၢႆးသူၸဝ်ႈပဵၼ်တူဝ်လႂ် မႃးၼႄၶူၼ်မၼ်းၶႃႈ ၶႃႈလႆႈၵူၼ်းလိုပ်ႈၶႃႈလႆႈ ယႃႇမႃးၸႂ်ၶႃႈ ပေႃးၶႃႈလႆႈၼိုင်ႈသိုဝ်ႉၼိုင်ႈၵူၼ်းဝႃႈတႄႉ ၵဝ်ၶႃႈၶူၼ်ၵေႃႈ ဢမ်ႇၸႂ်ႈၽၵ်းၵူတ်ႇတႄႉ ၵဝ်ၶႃႈမေႃလမ်းဝူဝ်းၶီၵႂၢႆးၶႃႈ ယႃႇမႃးၸႂ်ၶႃႈ ဝႃႈၼႆမၼ်းၵေႃႈ ဝႃႈၼႆၶဝ်လႆႈမႆႈ ၶဝ်ၵေႃႈမႃးပၼ်မၼ်းတႄႉ ဝႃႈၶဝ်မႃးပၼ်မၼ်းၼႆႉ ၶဝ်ၵေႃႈဢဝ်ဝူဝ်းဢဝ်ၵႂၢႆးၶဝ် မႃႉၶဝ်မႃးၼႄမၼ်း ၼႆႉမႃႉႁဝ်းၸႃႉ ၼႆႉမႃႉႁဝ်းၵႃႈ ၼႆႉၵႂၢႆးႁဝ်းၸႃႉ ၼႆႉဝူဝ်းႁဝ်း ဝႃႈၼႆမႆႈ ဢေႃႈ သူၸဝ်ႈတႄႉ ဢမ်ႇထပ်းၵၼ်လႄႈၶႃႈ ၼွၼ်းဝၼ်းၶႃႈလႄႈ ၶႃႈလႆႈၵေႃႉလိုပ်ႈၵေႃႉလူၺ်းၶႃႈလႄႈ ဝႃႈၼႆမႆႈ မၼ်းၵေႃႈၵႆႉတႄႉမႃး လိုပ်ႈလိုပ်ႈလူၺ်းလူၺ်း ပေႃးၵၢင်ၶမ်ႈမႃးၼႆႉၵေႃႈ လိုပ်ႈမႃးပၼ်ပိူၼ်ႈ တၢင်းမႆႉႁုင်းလူင်ႁေ ပေႃးၵၢင်ၶမ်ႈမႃးၵေႃႈ လိုပ်ႈမႃးပၼ်ပိူၼ်ႈ တၢင်းမႆႉႁုင်းလူင် ၶဝ်ၵူၼ်းသီႇၵေႃႉ မႆႈလႆႈႁေႃႈမႆႈၼၼ်ႉၵေႃႈယဝ်ႉမႆႈ ယဝ်ႉလႆႈမႃး 7-8 ဝၼ်းၵေႃႈမႆႈ ၶဝ်ၵူၼ်း 400 ပၢႆ သမ်ႉၶွႆၵေႃႈမႆႈ ၶဝ်ၵူၼ်းသီႇၵေႃႉ ၵေႃႈမႃးတႃႉၶႃႈ တႃႉၵျႃႉယဝ်ႉ ၵတ်းယဵၼ်လႄႈ ၶဝ်တႄႉ ၸဝ်ႈယႂ်ႇဢၢႆႈၽၵ်းၵူတ်ႇၼႆႉ ယိူင်ႈၵေႃႈမႆႈ ထူတ်ႇပၼ်ၶူဝ်းမႃးၼႆႉၶွင် ဝူဝ်းၶဝ်ဢမ်ႇလႆႈႁႃ မႃႉၶဝ်ဢမ်ႇလႆႈႁေႃႈ ၵႂၢႆးၶဝ်ဢမ်ႇလႆႈလိုပ်ႈမႃးၵေႃႈ ၸဝ်ႈၶမ်းၼမ်ၶဝ်လႆႈႁႂ်ႈပႃးပၼ်ၶဝ်ၵွႆးၵွႆး တႃႉၵျႃႉဝႆႉလႃႈ တႃႉၵျႃႉဝႆႉလႃႈ ၵွႆးၵႃႈ ႁဝ်းယႃႇပေၼၼ်လႃႈ ႁႄႉ ႁဝ်းၵေႃႈၵႂႃႇပၼ်မၼ်းၵေႃႉၸုမ်ႇၸုမ်ႇလႃႈ ၶဝ်ပၼ်ၵေႃႉၽိုၼ်ၵွႆး ႁဝ်းၵူၼ်း 400 ပၢႆ 90 ပၢႆ ႁူဝ်ႁူၵ်းၼႆႉ ႁဝ်းတူၵ်းၵၼ်ၵေႃႉၸုမ်ႇၸုမ်ႇ ၶဝ်ၵေႃႈႁေႃႈၽၵ်းၵေႃႉၸွၵ်းလႃႈ ၼိုင်ႈဝၼ်း ၼိုင်ႈဝၼ်း ႁိုဝ် လိုပ်ႈပၼ်ႁဝ်း ဝူဝ်းၵႂၢႆးႁဝ်း မၼ်းတေပဵၼ်လႆႈ ပဵၼ်လႆႈ ပေႃးဢမ်ႇပဵၼ်လႆႈၵေႃႈ ဢမ်ႇပၼ် ၽူႈၶဝ်ၸူႉၵၼ်မႃး ၶဝ်သမ်ႉမႃးၼႆၵေႃႈ ဝႆႉလွၼ်ႉၸၢႆး 500 ၵမ်းၼႆႉ သႂ်ႇလႄႈ သမ်ႉၼႆၵေႃႈ ယွၵ်ႇၵမ်းၼႆႉ မႃးၵမ်းၼႆႉ မိူဝ်ႈၽုၵ်ႈမႃးဢဝ်မႃးဢွင်ႇ ပေႃးမႃး မႃးလၢတ်ႈတူဝ်မၼ်း ဢၼ်ၼႆႉ ဢေႃႈ ၵူၺ်းၵႃႈ ဝူဝ်းဢဝ်ၵႂၢႆးဢဝ်ၸိူဝ်းၼႆႉ မႃးဢဝ်ၸိူဝ်းၼႆႉ မႃးလုမ်းလႃးၸွႆႈႁဝ်းႁဵတ်းၸိူင်ႉၼၼ် မႃးလုမ်းလႃးၸွႆႈၵူၼ်းသီႇၵေႃႉၼၼ်ႉ ႁဝ်းတေပၼ်မႃးၶူဝ်းၵေႃႉၸုမ်ႇၸုမ်ႇ လႄႈသမ်ႉၶဝ်ႈဢွၵ်ႇၽၵ်းၸွၵ်း ယေးၵေႃႉယေးႁေႃႇ ယေးၵေႃႉယေးၸွၵ်း ၸွင်ႇမႂ်းတေလုမ်းလႃးၸွႆႈႁဝ်းလႆႈဢႃႈ။ ဝူဝ်းၼႆႉ ႁၢမ်ႈႁၢႆႉၵႂၢႆးဢဝ်ၼႆႉ ၸၢင်ႈတေႃး မႃးဢဝ်ၼႆႉ ၵႆႉၸၢင်ႈပိတ်ႉၵေႃႈ မိူဝ်ႈဝႃး ၸၢႆး ပေႃးမႃးလုမ်းလႃးလႆႈ တေႁဝ်းဢမ်ႇပၼ်ၼႃႇ။ ဢေႃႈ လႆႈၶႃႈ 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 ဢဝ်ၶႃႈ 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 ယႃႇမႆႈၸႂ်ၶႃႈ ယႃႇမႆႈၸႂ်ၶႃႈ။ ႁပ်ႉလႆႈၵေႃႈ မႆႈၶူဝ်းလႆႈယဝ်ႉ 496 ၸုမ်ႇ ၶူဝ်းၼႆႉၵေႃႈမႆႈ ၶဝ်ႈဢွၵ်ႇၽၵ်းၸွၵ်း လႄႈၵေႃႈ ၼိုင်ႈဝၼ်းၼႆႉ 496 ႁေႃႇ 500 ႁေႃႇၵေႃႈဝႃႈၼႃႇ ၶွင်သီႇၵေႃႉၵေႃႈ မႃးပၼ်မၼ်း ၵူႈဝၼ်း ၵူႈဝၼ်းၵေႃႈလူး။ မၼ်းၵေႃႈၸင်ႇဝႃႈၵေႃႈမႆႈ ဝူဝ်းႁၢႆႉႁၢႆႉ ယွင်ႇမီးမီး ၵႂၢႆးႁၢႆႉႁၢႆႉ ယွင်ႇမီးမီး မႃႉႁၢႆႉႁၢႆႉ ယွင်ႇမီးမီး ဢၼ်သမ်ႉပေႃးပႆႇပွႆႇၸမ်ၵၼ်လႆႈ ယွင်ႇမီးမီးဝႃႈမီးဢႃႈ။ ၵႂၢႆးလမ်ၵႂၢႆးၽိူၵ်ႇၼႆႉ ပေႃးၵႂၢႆးလမ်လူင်း ၵႂၢႆးၽိူၵ်ႇၵႂႃႇတူၺ်း ၵႂၢႆးလမ်လႅၼ်ႈပၢႆႈၵေႃႈမီးဢႃႈ။ ပေႃးၵႂၢႆးၽိူၵ်ႇလူင်း ၵႂၢႆးလမ်ၵႂႃႇတူၺ်း ၵႂၢႆးလၢႆႇ ၵႂၢႆးလမ်လႅၼ်ႈတူၺ်း ၵႂၢႆးၽိူၵ်ႇလႅၼ်ႈပၢႆႈၵေႃႈမီးဢႃႈ။ သမ်ႉပေႃးဢမ်ႇၸမ်ၵၼ်လႆႈ ဝူဝ်းၵႂၢႆးႁဝ်းၸိူဝ်းၼႆႉ မၼ်းငၢႆႈငၢႆႈဢႃႈ။ မႃးဢဝ်ၵေႃႈလႆႈၵေႃႈ ဢၼ်ၸၢင်ႈတူၼ်ၸၢင်ႈပိၵ်ႉၵေႃႈပိၵ်ႉ ဢၼ်ၶူပ်းၵေႃႈၶူပ်းယဝ်ႉ။ မၼ်းငၢႆႈငၢႆႈ ဝူဝ်းၸိူဝ်းၼႆႉၵေႃႈ မၼ်းငၢႆႈငၢႆႈၵူၺ်း။ ၵျၢမ်းၼႃႇ ၵျၢမ်းၼႃႇ သမ်ႉပေႃးဢမ်ႇပွႆႇလေႃးၵၼ်လႆႈ။ ဢေႃႈ ပေႃးပဵၼ်ၼၼ်တႄႉ ဢဝ်မႃးၶႃႈလႄႈ ဢဝ်မႃးၶႃႈလႄႈ တူဝ်လႂ်ႁၢႆႉ ဢဝ်မႃးၶႃႈ မတ်ႉၶဝ်ၸပ်းၵၼ်ၶႃႈလႄႈ။ ဢလူဝ်း ဢၢႆႈဢိူၺ်း သုတ်းတီႈပွႆႇၸမ်ၵၼ် ပေႃးဢမ်ႇလႆႈ မၼ်းသမ်ႉပွႆႇမတ်ႉၶဝ်ၸပ်းၵၼ်ၼႆႉ။ ဢမ်ႇပဵၼ်ၶႃႈ ဢမ်ႇပဵၼ်ၶႃႈ ပေႃးၵဝ်ၶႃႈဝႃႈ မတ်ႉ မတ်ႉၶႃႈလႃႈ ဢမ်ႇပဵၼ်ၶႃႈ ပေႃးၵဝ်ၶႃႈဝႃႈ မၼ်းပဵၼ် မၼ်းပဵၼ်ၶႃႈ ဝႃႈၼႆ။ ဢမ်ႇဝႃႈလႆႈ မၼ်းၵေႃႈ ႁိူဝ်ႉ ၶဝ်ၵေႃႈ ၵႂႃႇၸုင်မႃးတႄႉ ၵႂၢႆးၶဝ်ႁၢႆႉႁၢႆႉတႄႉ ၵမ်းၼႆႉ ၸုင်မႃးၼႆႉ မႃးၼၵ်းၼၵ်းၼႆႉ ၵမ်းၼႆႉ ပေႃးမႃးၽႅဝ် မတ်ႉၶႃႈ မတ်ႉၶႃႈ တူဝ်လိုပ်ႈပိူၼ်ႈ မတ်ႉယၢၼ်ၼိုင်ႈၶိုပ်ႈၼိုင်ႈၸွမ်းၶႃႈလႄႈ မတ်ႉၵမ်းၼႆႉ တူဝ်သွင်တူဝ် မတ်ႉၸပ်းၵၼ် သၢမ်သီႇတူဝ် မတ်ႉၸပ်းၵၼ် ၸိူင်ႉဝူဝ်းႁၢႆႉ ၵႂၢႆးႁၢႆႉ မႃႉႁၢႆႉ မတ်ႉၸပ်းၵၼ်မူတ်းဢဝ်မႆႈ တိုင်ႇၼိုင်ႈတင်ႇတင်းလူင်းဝႆႉဢေႃႈ ၵမ်းၼႆႉ သမ်ႉတေႃးၵၼ် သမ်ႉပႆႇၽၢဝ်ႇၵၼ်ဝႃႈ ၶဝ်ၵေႃႈဝႃႈၼေႃႈ ၶဝ်တိုၵ်ႉၸပ်းၸိူၵ်ႈလႄႈ ၶဝ်ပႆႇႁတ်းတေႃးၵၼ်ၵႂႃႇၼႆ မႆႈ မၼ်းၸင်ႇပတ်ႉၵႂႃႇ ၵႂႃႇလူပ်ႉႁူဝ်ၵႂၢႆး ၵႂႃႇယၢႆးၵူၼ်ႈ ၵႂၢႆးၵေႃႈမႆႈ ၵႂႃႇလူပ်ႉႁူဝ်ၵႂၢႆး ၵႂႃႇယၢႆးၵူၼ်ႈၶဝ်ၵေႃႈမႆႈ မၼ်းၸင်ႇၵႂႃႇႁေႃးတြႃးမႅင်ႇၶဝ်ဝႃႈၵေႃႈမႆႈ ဝႃႈတီႈတူဝ်ၵႂၢႆး တူဝ်ၵႂၢႆး ဢၼ်သူငႄႈယွၼ်းငႄႈၵိူဝ်သၢႆပိူၼ်ႈဝႆႉယဝ်ႉ ၵမ်းၼႆႉ ပေႃးပွႆႇသူ ယႃႇတေႃးၵၼ်ၼႃႇ ၸႃႉတၼ်းလႂ်သေၵေႃႈ ၶဝ်ပဵၼ်ၵူၼ်း ၶဝ်ပဵၼ်တူဝ်ၸႂ်ႉပိူၼ်ႈ ဢီႈယွႆႈႁဵတ်းၼႃႇယဝ်ႉ။ ပေႃးသူႁႅင်းႁၢႆႉ ၶႃႈၼၼ်ႉ ပိူၼ်ႈယၢဝ်းၼိူဝ်ႉသူ ၶၢႆပၼ်ဢၵၼ် ၵူၼ်းမိူင်းၸႄႈတိူင်း ၵႅၼ်ႇလၢႆၶႃႈလႄႈ ပိူၼ်ႈၵိၼ်ၼိူဝ်ႉၵပ်းၶဝ်ႈ မၼ်းလႆႈလွင်ႈၵႂႃႇယဝ်ႉ။ ဝႃႈၵႃႈၵႂၢႆး ၵႂၢႆး ဢၼ်ၼႆႉမႃးၵိူဝ်သၢႆပိူၼ်ႈမႅင်ႇၼေႃႈ။ ပေႃးသူႁၢႆႉ ၶႃႈၼၼ်ႉ ပိူၼ်ႈႁႅမ်ၼိူဝ်ႉသူသႂ်သႅင် ပေႃးၸဵဝ်း ယႃႇပေငိူဝ်ႈၼႃႈ ဢဝ်ၼႆႉၵႂႃႇၼႃႈ ပေႃးၵဝ်ႁွင်ႉႁႂ်ႈမႃး မႃး ယႃႇပေတေႃးၵၼ် မိူၼ်ၼင်ႇဝၼ်းဢွၼ် မႃး ယႃႇပေတေႃးၵၼ် မိူၼ်သေဝၼ်းဢွၼ်ဝၼ်းသိုၼ်း ဢိၵ်ႇဝၼ်းဝႃႈ ယႃႇငိူဝ်ႈ ပေႃးၵဝ်ဝႃႈႁိူဝ်ႈႁိူဝ်ႈလႄႈ ၸႃႉၸိူဝ်းၵေႃႈလႄႈ ၵွမ်ႈဢႃးသူၽႅဝ်တဝ်ႈ ပေႃးၵဝ်ၸဝ်ႈႁွင်ႉၵႃႈလႂ်ၵေႃႈ ယႃႇပေဝႃႈ ယႃႇပေယၢၵ်ႈ ယႃႇပေလႆႈဢဝ်ၶွၼ်ႇႁဵဝ်ၼၵ်း သူတွင်းဢိုဝ်ႈ သူတွင်းဢိုဝ်ႈ မဵဝ်းၼႆႉ မဵဝ်းၼႆႉ ၵူဝ်သဵင်ႈဢသၢၵ်ႈ ယႃႇပေလႆႈၶွၼ်ႇပေႃႉၶွၼ်ႇၼၵ်း သူၵေႃႈတွင်းၵႂႃႇ ၸွမ်းၼင်ႇၵႂၢမ်းမင်ႇၵဝ်ႇမင်ႇၵလႃႇပၼ်ဝႃႈ ၵွႆးၵႃႈ ၵမ်းၼႆႉ သူယႃႇပေငိူဝ်ႈ ယႃႇၵႂႃႇတေႃးၵၼ် တီႈၼိုင်ႈလႄႈ တီႈၼိုင်ႈၵွႆးၼႃႇ။ ပွႆႇလႄႈ ၵမ်းၼႆႉ ပွႆႇလႄႈ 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 ပွႆႇလႄႈၼႆ ပေႃးၶဝ်မႃးပွႆႇလႄႈၵေႃႈ ၵဝ်လႆႈႁူ မႂ်းလႆႈတႃ ၵဝ်လႆႈၵူၼ်ႈ မႂ်းလႆႈႁမ်ႇ ႁွႆႈလႆႈၵႂႃႇ ၽႂ်မႃးလႄႈ ၵေႃႈမႆႈ ၼႆဝႃႈမႆႈ ၵျႃႉဝႆႉလၢႆၼႆႉ ၵျႃႉဝႆႉလၢႆၼႆႉ ၵႂၢႆးၼႆႉ ယၢမ်ႈတေႃးၵၼ်ၼႆႉ တွၼ်ႈႁၼ်ၵၼ်ၼႆႉ ပေႃးမႃးမတ်ႉၵပ်းၵၼ်ၼႆႉ ႁေႃးတြႃးပၼ်ႁႂ်ႈလႆႈ လမ်တူၺ်းလႄႈ ဢူဝ်း မၼ်းလႆႈၶႂ်ႈငႄႈဝႆႉ မၼ်းလႆႈၵႂၢမ်း မၼ်းလႆႈၵႂၢမ်း မီးၵႂၢမ်းငႄႈလူင်ဝႆႉၼႆႉ မၼ်းဢဝ်ၵႂႃႇႁေႃးပၼ်မႃးၵမ်းၼႆႉ ဝႃႈတီႈသိင်ႇဢထေႃး မႃးမဵဝ်းလီလႄႈ သိင်ႇထဝႃႇ ၽူမ်ဝႃႈ သူႁၢႆႉတၢၼ်ႇလႂ်ၵေႃႈ ဢမ်ႇၶလၢမ်ႇပႄႉၵူၼ်းမိူင်း သူႁၢႆႉတၢၼ်ႇလႂ်ၵေႃႈ ဢမ်ႇပူၼ်ႉသေမႃးတၢင်ႇမႃးၶီႇ ၼႃႈတီႈပူၼ်ႉသဵင်ႈတီႈလႆႈ ထႃႇတူႈၵွၼ်ႇ သူႁၢႆႉတၢၼ်ႇလႂ်သေၵေႃႈ ဢမ်ႇမႃးပူၼ်ႉသေ ပိူၼ်ႈတၢင်ႇပၼ်ၶိင်း သူဢွၼ်ၵိၼ်ၶွၼ်ႇလႄႈ ၵႃႈၶိုၼ်ႈၵႃႈလွင်ႈၵေႃႈယဝ်ႉ။ ၵွႆးၵႃႈ သူႁဵတ်းၵေႃႉၵၼ်လီလီတႃႉ မႃးလမ်မႃးလဵၼ်ႈ မႃးသၢႆမႃးၵႃႈ မႃးတူဝ်လၢႆး ၵုင်ႇၸူဝ်းၵျႂႃႇ မႃးၵမ်ႇၶိမ်ႇမႃး မႃးၵႃႈလိူၼ်ၵဝ်ႈ ၸိူဝ်းၼႆႉၵေႃႈ ယႃႇပေႁႅင်းႁၢႆႉ ဢဝ်ၼႆႉၵႃႈၼႃႈ ႁႂ်ႈလႆႈထုၵ်ႇမေႃပေႃးၵႂၢမ်းၵၼ် ႁႂ်ႈလႆႈၽွမ်ႉသဵင်ပဵင်းပၢၵ်ႇၵၼ် မႃးၼင်ႇၵၼ်ႁၼ်ၵၼ် ႁႂ်ႈမိူၼ်တူဝ်လဵဝ်ၵၼ် မႃးၼင်ႇၵၼ်ႁၼ်ၵၼ် မိူၼ်ၶွၵ်ႈလဵဝ်ၵၼ် ဢဝ်ၼႆႉၵႂႃႇၼႃႈ ယႃႇပေမိူၵ်ႈမၢၼ်ႇ ယႃႇပေႁၢႆႉလၢႆထႃႈ ၽႂ်ၵေႃႈတွင်းဝႆႉၵႂၢမ်းဢၢႆ ၼႄၸေး ၵူဝ်လႆႈၺႃးၽေး မႃး မႃးၸႃႉတၼ်းလႂ်ၵေႃႈ မၼ်းပူၼ်ႉတၢင်ႇပူၼ်ႉ မၼ်းပူၼ်ႉတၢင်ႇ မၼ်းပူၼ်ႉတီႈၼင်ႈပိူၼ်ႈ မၼ်းပူၼ်ႉတီႈၼင်ႈပိူၼ်ႈ ၸႃႉတၼ်းလႂ်ၵေႃႈ မၼ်းပူၼ်ႉၵႂႃႇ ပိူၼ်ႈယွပ်းသူ တီႈငဝ်းငၢမ်း ပႆသႂ်ႇၵၵ်းဝၵ်ႉ ဢေႈ ငၢမ်းပိူၼ်ႈ ၶွၼ်ႈႁႅမ်ၶွၼ်ႈႁႆႇသူၼႆႉ မၼ်းၸႃႉၵႃႈႁိုဝ်။ သူပိတ်ႉၼႆႉၵေႃႈ ၶၼ်ၼၼ်ႉ သူပိတ်ႉၸပ်းမႆႉၸပ်းတွၵ်ႇဝႆႉယဝ်ႉ။ မၼ်းထုၵ်ႇၵႃႈႁိုဝ် သူၶူပ်းၼႆႉၵေႃႈ သူပ်းသူမီးၵႃႈၼႆႉၵွႆး။ ပေႃးဝႃႈၶွၼ်ႈတွႆႇသူပ်းသူ သမ်ႉပၼ်ႇၸၢင်ႈၵိၼ်ယိူဝ်ႈ သူယႃႇပေငိုဝ်ႈ ယႃႇပေၶူပ်းၽႂ် ၼႆၵွၼ်ႇတႃႇမိူဝ်းၼႃႈ။ ပေႃးဝႃႈသူယၢမ်ႈပိတ်ႉၵမ်း ပိူၼ်ႈဢဝ်မႃးတီႉသူၼႆ သူပိတ်ႉၸပ်းမႆႉၸပ်းတွၵ်ႇဝႆႉလႄႈ ဢဝ်လုၵ်ႈသူဢွၵ်ႇဝႆႉလႄႈ သူၸဵပ်းဝႆႉၵေႃႈယဝ်ႉ။ မၼ်းမီးလွင်ႈသင်မႃး မႃး ၸႅတ်ႈဢၼ်လႂ်ၵေႃႈ ဢမ်ႇပေႉၵူၼ်းၼႃႇ။ တွင်းထွမ်ႇၵႂၢမ်းၵဝ်လီလီၼႃႇ ယႃႇပေႁၢႆႉ ယႃႇပေႁၢႆႉ။ ပေႃးၵဝ်ႁွင်ႉသူမႃး ပေႃးၼႆၸိုင် သူတေလႆႈမႃးၵမ်းလဵဝ်ၼႃႇ၊ သူတေလႆႈမႃးၵမ်းလဵဝ် ယႃႇပေႁၢႆႉၼႃႇ ဝႃႈၼႆၵေႃႈ ပွႆႇလႆႈမႃး သူၵေႃႈလႆႈပွႆႇလႆႈ မႃးလႆႈပွႆႇလႆႈၵေႃႈ မႃးၼႆၵေႃႈ ပဵၼ်ဢၼ်ထုၵ်ႇမေႃပေႃးၵႂၢမ်းၵၼ်ၵႂႃႇၵမ်းလဵဝ်မႆႈ။ မၼ်းၸဝ်ႈတွင်ႈၵႂႃႇလၢတ်ႈပၼ်ဝူဝ်းၵမ်းၼႆႉ။ ဝႃႈၵႃႈ ဝူဝ်းလမ် ဝူဝ်းလႅၼ် ဝူဝ်းၸၢႆး ဝူဝ်းၵႃႇ ၵႃႈပဵၼ်ဝူဝ်းလိူင်တူဝ်ၶမ်းၼေႃႈ ယႃႇပေလမ်းတိတ်းယၢင်ႇ ယႃႇပေၵဝ်တေႃႇမႂ်း မႂ်းတေႃႇၵဝ်လႅၼ်ၸွမ်းပၢင်ႇ ၵူဝ်လႆႈတူၵ်းလဝ်ႈလုၵ်ႈငဝ်း ဢမ်ႇသင်ႇထုၵ်ႇၵႂႃႇတူၵ်းႁွင်ႈ လမ်းၵၼ်ႁၢႆႉၼမ်လႆႈလွင်ႈ ၵူဝ်ၵႂႃႇတဵင်သၢၼ် ဢူဝ်း ပေႃးဢၼ်ၸဝ်ႈသုမ်ႇၸွမ်းမၼ်းယူႇ သမ်ႉၸဵဝ်းၶွႆႈၵွႆး ယႃႇပေတေႃႇၵၼ်လႃႈလႃႈတႃႉ တႃႉဝူဝ်းၼႃႈၵေႃႉၼႆႉ ဢဝ်ၼႆႉၵႂႃႇဝၼ်းတႃမိူဝ်းၼႃႈ ႁႂ်ႈသူထုၵ်ႇမေႃပေႃးၵႂၢမ်းၵၼ် ဝူဝ်းၼင်ႇၵၼ် ႁၵ်ႉၵၼ်ပႅင်းၵၼ် ဝူဝ်းလိၼ် ဝူဝ်းလၢႆး ဝူဝ်းသၢႆး ဝူဝ်းၵႃႇ ဝူဝ်းၵမ် ဝူဝ်းၵွၵ်ႉ သွၵ်ႈလႂ်ၼေႃႈ ဝူဝ်းၼင်ႇၵၼ်မိူၼ်ၵၼ် ႁၼ်ၵၼ်ယႃႇပေတေႃႇၵၼ် ဢဝ်ၼႆႉၵႂႃႇၼႂ်းထွမ်ႇၵႂၢမ်းၵဝ်ၸဝ်ႈ သင်ႇသွၼ်သူမႃး ဢေႃးဝႃႇတႃႇၼင်ႇဝႃႈၼၼ်လႄႈ ႁႂ်ႈသူႁူႉတေႃႇမဝ်ႇၵေႇၸႃႇၵေႃႉၼႆႉ သူၵေႃႈတွင်းဝႆႉၵႂၢမ်းၸဝ်ႈၼႆႉၸေး ၵူဝ်လႆႈၺႃးၽေး ပွႆႇလႄႈၵမ်းၼႆႉ ပွႆႇလႄႈ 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 ဝူဝ်းၶဝ်ၵေႃႈ ႁိူဝ်ႉ ထုၵ်ႇမေႃပေႃးၵႂၢမ်းၵၼ်ဝႃႈၵမ်းၼႆႉ ႁဵတ်းၼၼ်ၼႆႉ ပေႃးၵၢင်ၶမ်ႈမႃးတႄႉတႄႉ ဢမ်ႇလႆႈၵႂႃႇႁေႃႈၵႆ ပေႃးမႃးယူႇၵႃႈၸိုဝ်ႈ ပၢႆမႆႉ ပၢႆၵိင်ႇမႆႉႁုင်းႁေလႄႈဝႃႈ ယေႃး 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 မႃးပေႃႈ ယေႃး ယေႃး မႃးမႄႈ ယေႃး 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 မႃးမူတ်း။ ၵမ်းၼႆႉ မႃးႁိူဝ်ႈ ၵႆႇႁိူဝ်ႈ ၽိူၵ်ႇႁိူဝ်ႈလမ်ႁိူဝ်ႈ ၽိူၵ်ႇႁိူဝ်ႈလမ်ႁိူဝ်ႈ ၵႆႇႁိူဝ်ႈ မႃးမူတ်း။ မႃး မႃးယဝ်ႉဝူၺ်း ၵၢင်ဝၼ်းၵေႃႈတေတူၵ်း မိူဝ်ႈဝၼ်းၵေႃႈတေႁၢႆယဝ်ႉ ပဵၼ်သၢႆလူင်ၶိုၼ်းမိူဝ်းယဝ်ႉ ယႃႇပေယူႇယုမ်ႉၶိူဝ်း ယႃႇပေယူႇၼႂ်းယုမ်ႉၶိူဝ်းၵူဝ်သိူဝ် မိူဝ်ႈလဵဝ်ၼႆႉ လွၼ်ႉၵၼ်မိူဝ်းယဝ်ႉၼႃႇ ယႃႇပေယူႇမၢၵ်ႇမီးမၢၵ်ႇမိူၼ်ၵွၼ်ႇ မႃးၸုမ်းၽႂ်ၸုမ်းမၼ်းလႆႈ မႃးလႆႈ မႃးလႆႈၵေႃႈလၢႆ လူင်မႃးၵမ်းၼႆႉ ယေႃး ၸုမ်းၶဝ်မီးယိင်းသမ်ႉဝႃႈၵမ်းၼႆႉ ႁၢႆႉ ၼႆဝႃႈ ၸဝ်ႈပီႈလဵင်ႉဝူဝ်းၵႂၢႆးၶဝ် ၶဝ်မီးၵူၼ်းသူပ်းယမ်ဝႃႈ ၶဝ်မီးၵူၼ်းသူပ်းယမ်ဝႃႈ ဝူဝ်းၵႂၢႆးၼႆႉ ဢမ်ႇပၼ်ႁႄၵေႃႈဢမ်ႇႁႄဝႃႈ ဝူဝ်းၵႂၢႆးၼႆႉ ဢမ်ႇပၼ်ပိတ်းၵေႃႈဢမ်ႇပိတ်းဝႃႈ ဝူဝ်းၵႂၢႆးဢမ်ႇပၼ်တေႃးၵေႃႈဢမ်ႇတေႃးဝႃႈ တႃႇႁဝ်းၵႂႃႇႁဵတ်းၵူၼ်းၶဝ်လႃႈ တႃႇႁဝ်းၵႂႃႇယူႇလူၺ်ႈၶဝ် တႃႇႁဝ်းၵႂႃႇဢူၺ်းၵေႃႉၶဝ် ပီႈၼၼ်ႉ ဝႃႈၼႆမႆႈ ၸၢင်ႈယိင်း 500 ၵေႃႈသမ်ႉမႃးၵေႃႈၼႆ ပေႃးမႃးၽႅဝ်ၼႆၵေႃႈ ႁိူဝ်ႉ ၵေႃႉလႂ်ၶႃႈ သူပ်းယမ်ၵႂၢမ်းၵႃႈၶႃႈ ၼႆၵေႃႈမႆႈ ၼႆယူႇၼႃႇ သူပ်းယမ်ၵႂၢမ်းၵႃႈ ဢၢႆၼႆႉၵမ်းလဵဝ်ဢႃႈ ၼႆမႆႈ ၸႂ်ႁိုဝ်ပီႈ ပီႈ ႁဝ်းၶႃႈ မေႃမီးဝူဝ်းၸၢင်ႈႁၢႆႉ မီးၵႂၢႆးၸၢင်ႈႁႄ မႃးလၢတ်ႈၼႄပီႈႁဝ်းၶဝ် ဝူဝ်းဢမ်ႇဢဝ်လႆႈ တီႈဝႃႈ ဝူဝ်းမႃးဢမ်ႇတီႈလႆႈ လႆႈလိုပ်ႈမိူဝ်းလိုပ်ႈမႃး တုၵ်ႉၶၼႃႇ ၼႆၸိုင် ႁဝ်းၶႃႈ ၼၢင်းယိင်းတင်းသဵင်ႈ ၵူၼ်း 500 ၼႆႉတႄႉ မႃးယူႇမႃးသဝ်း ထိုင်ႁူၺ်ႈလႅၼ်ၼႃး ၸိူင်ႉၼႆ ၵၢင်ၶမ်ႈလိုပ်ႈ ၵၢင်ၶမ်ႈလိုပ်ႈမိူဝ်း ၵၢင်ဝၼ်းလိုပ်ႈမႃး တုၵ်ႉၶၼႃႇဢလႃး ၼႆတႄႉၸိုင် ပေႃးဢမ်ႇလႆႈမိူဝ်း ပေႃႈၶႃႈသမ်ႉထႃႉ မႄႈၶႃႈသမ်ႉထႃႉ မၢင်ပွၵ်ႈၵေႃႈမႃးလွတ်ႈ မၢင်ပွၵ်ႈၵေႃႈဝူဝ်းႁၢႆ မၢင်ပွၵ်ႈဝူဝ်းပၢႆႈ မၢင်ပွၵ်ႈၵေႃႈမႃးလွတ်ႈ ၼႆတႄႉၸိုင် ၵူၺ်းၵႃႈ ပေႃးပီႈႁဝ်းၶဝ် သူပ်းၼႃႇ သူပ်းယမ်ၼႆၵေႃႈ ၶႅၼ်းတေႃႈႁွင်ႉပၼ်ႁဝ်းၶႃႈၵမ်းၶႃႈ မႃးယွႆႈၶႆႈၵူၼ်းသူၶႃႈ။ ၸၢင်ႈပဵင်းဢႃႈ ၸၢင်ႈပဵင်းဢႃႈ ၸၢင်ႈပဵင်း ၸူဝ်းၵၼ်မႃးၼႆ သေသေ တႃႇဝူဝ်းတင်းၵႂၢႆးသူၸိူဝ်းၼၼ်ႉ ထၢမ်ၼႆၵေႃႈမႆႈ ၶဝ်သမ်ႉၵႂႃႇႁေႃႈဝူဝ်းၵႂၢႆးၶဝ်မႃးၵေႃႈမႆႈ ယေႃး ဝူဝ်းၵႂၢႆးမႄႈယိင်း ဝူဝ်းၵႂၢႆးၵူၼ်းၸၢႆးၼိုင်ႈၵေႃႈမႆႈ သမ်ႉမႃးႁေႃႈပၼ်ၼႆၵေႃႈမႆႈ မၼ်းၸဝ်ႈၵေႃႈ ၸဝ်ႈသူဝႃႈႁိုဝ်ၼႆၵေႃႈ တေလႆႈထွမ်ႇၵႂၢမ်းၸိူင်ႉၼၼ် ၸဝ်ႈသူလၢတ်ႈပၼ်ၸိူင်ႉႁိုဝ်ၵေႃႈ တေလႆႈထွမ်ႇၵႂၢမ်းၸိူင်ႉၼၼ်။ ဢဝ်ၼႆႉၵႂႃႇဝၼ်းတႃႇမိူဝ်းပၼ်ၼႃႇ ယႃႇပေႁၢႆႉ ယႃႇပေလိူင်ႇ ယႃႇပေၸၢင်ႈၽၢဝ်ႇ ယႃႇပေၸၢင်ႈတေႃး ယႃႇပေၸၢင်ႈပိတ်း ယႃႇပေၸၢင်ႈၶူပ်း ၵူဝ်ထူပ်းၽေး ၵူဝ်ထူပ်းလၢၼ်ႇ ၽြႃးၼႆႉၵေႃႈ ႁဝ်းမီးၺၢၼ်ႇၵိၼ်ယိူဝ်ႈ ၺၢၼ်ႇၵိၼ်ယႃႈ ၺၢၼ်ႇဢၢပ်ႇၼမ်ႉ ၺၢၼ်ႇဢၢပ်ႇတႃႈ ၺၢၼ်ႇလူင်းဢိူၵ်ႇ ၸိုဝ်ႈၽႂ်ၸိုဝ်ႈမၼ်း ၵၢင်ဝၼ်းႁႃတူၵ်းမႃးၼႆၵေႃႈ ထွမ်ႇၵႂၢမ်းၸဝ်ႈသူၼႃႇ။ ၵမ်းၼႆႉ သူၵႂႃႇလဵင်ႉလႃႈၼႃႈ သူၵႂႃႇလဵင်ႉလႃႈၼွင်ႉ ပီႈသူၵႂႃႇလဵင်ႉလႃႈ ဢမ်ႇပဵၼ်သင်ယဝ်ႉ မိူၼ်ၼင်ႇၵႂၢမ်းပီႈဝႃႈ ႁွင်ႉၸူးမိုဝ်းယဝ်ႉၵေႃႈ ဢမ်ႇထဝ်ႈဢဝ်ၶွၼ်ႉႁႅမ်ၼႃႇ ဢမ်ႇထဝ်ႈဢဝ်ၶွၼ်ႉႁႅမ်ၼႆၵေႃႈ တွၼ်ႈတီႈဝၼ်းၼၼ်ႉတႄႉၼႆ ၵၢင်ၶမ်ႈမႃးၼႆႉ ၸဝ်ႈၽႂ်ၸဝ်ႈမၼ်းၼႆႉၵေႃႈ မႃးလႄႈဝူၺ်း မႃးလႄႈၵႂၢႆးဢိူဝ်ႈ မႃးလႄႈမႃးဢိူဝ်ႈ ၼႆၵေႃႈ ႁူး မႃးၸွမ်းတႄႉၵေႃႈ ဢေႃႈ ပီႈၼၼ်ႉ သူပ်းလီလီယႃႉ ဝႃႈမႃးၵေႃႈ ထွမ်ႇၵႂၢမ်းမၼ်း ဝႃႈၵႂၢႆး ထွမ်ႇၵႂၢမ်းမၼ်း ဝႃႈႁင်းဝူဝ်းၵေႃႈ ထွမ်ႇၵႂၢမ်းမၼ်း ဢၢႆႈ ၵျႃႉတႄႉ ၵျႃႉတႄႉ ၵမ်းၼႆႉ ႁဝ်းတွင်ႈၵႂႃႇ လၢတ်ႈၼႄလူးၵွၼ်ႇၼႃႇ ၵွႆးၵႃႈ ဢမ်ႇၸႂ်ႈ ဢၼ်ပဵၼ်ၶဝ်ၵူၼ်းၸၢႆး ၶဝ်ပၼ်ႁေႃၶဝ်ႈ ႁဝ်းပဵၼ်ၼၢင်းယိင်းၼႆႉ ႁဝ်းလႆႈႁဵတ်းၸွၵ်းၽၵ်းမႅင်ႇမၼ်းၸဝ်ႈလႃႈ ၶဝ်သမ်ႉဝႃႈၼႆၵမ်းၼႆႉ ၸႃႉၶဝ် 500 ဢဝ်သမ်ႉပဵၼ်ႁေႃၶဝ်ႈၵေႃႉႁေႃႁေႃ ၸႃႉၶဝ်မႄႈယိင်း 500 သမ်ႉၸွၵ်းၽၵ်းၵေႃႉၸွၵ်းၸွၵ်း မႃးပၼ်မၼ်း မၼ်းၸဝ်ႈၵမ်းၼႆႉ ၼႂ်းလေႃးၵသင်ႇၶႃႇရတြႃးၼႆႉ ၶဝ်လႄႈၽၵ်း ယိင်းလႄႈၸၢႆး မဵဝ်းလဵဝ်ၵိုၼ်းၵိုၵ်းၵၼ်ၸႃႉၼေႃႈ။ မႄႈယိင်းႁဵတ်းၽၵ်းမႃးၵမ်းၼႆႉ ၵူၼ်းၸၢႆးႁေႃႁႃၶဝ်ႈၵမ်းၼႆႉ မဵဝ်းၵိုၵ်းၵၼ်မႃးၵမ်းၼႆႉ ဢမ်ႇၸႂ်ႈလႄႈ ဢဝ်မႃးမႅင်ႇမၼ်းၸဝ်ႈၵိၼ် ႁဵတ်းၼႆၵမ်းၼႆႉ ယေႃး ထိုင်မႃးတႃႇဝၼ်းၼိုင်ႈၵမ်းၼႆႉ ႁေး လုၵ်ႈဢမၢတ်ႈဝၢၼ်ႈၸၢၼ်းၼၼ်ႉ ၸင်ႇလႆႈလၢတ်ႈပၼ်တပႄးမၼ်းဝႃႈ ၶဝ်ၸိူဝ်းၼႆႉၼႆႉ ဢေႃႈ ၼႆဝႃႈ ၵူၺ်းၵႃႈႁဝ်းၼႆႉ မီးႁူဝ်မီးၵၼ်း မီးငဝ်ႈမီးၵႅၼ်ႇ ၶႂ်ႈမႅၼ်ႈၵၼ်ၵေႃႈၵမ်းၵူၺ်း ၶႂ်ႈၸင်းၵၼ်ၵေႃႈၵမ်းၵူၺ်း ၶႂ်ႈလီၵေႃႈၵမ်းၵူၺ်း ၶႂ်ႈၶီၵေႃႈၵမ်း ၶႂ်ႈႁၢမ်းႁူဝ်ၵၼ်ၵေႃႈၵမ်း ၶႂ်ႈၶူဝ်တေႃႇၵၼ်ၵေႃႈၵမ်း ၶႂ်ႈတေႃႇၵၼ်ၵေႃႈၵမ်းၵူၺ်း။ ၵူၺ်းၵႃႈႁဝ်းမႅၼ်ႈဢဝ်ဢၢႆႈဢီႈသင် ဢၢႆႈၽၵ်းၵုတ်ႇၼႆႉ ဢၼ်ႁဝ်းၶႅပ်ႈပၼ်ၶူဝ်းၼႆႉ သြႃႇႁဝ်းၼႆႉ ဢဝ်ႁဵတ်းၸဝ်ႈတူဝ်ႁဝ်းႁိုဝ် ဢဝ်ႁဵတ်းၶုၼ်ႁဝ်းႁိုဝ် မၼ်းဝႃႈႁိုဝ်ၵေႃႈ ႁဝ်းဢွၼ်ၵၼ်ထွမ်ႇၵႂၢမ်းမၼ်းႁိုဝ်။ သင်ၼၼ်တႄႉ ႁဝ်းတေယုမ်ႇယမ်မၼ်း ၵႂၢမ်းမၼ်းၼမ်ၼႃႇ ၵႂၢမ်းမၼ်းယမ်လူး ႁဝ်းတေႁၵ်ႉမၼ်း ၵူၼ်းမၼ်းၼႆႉတႄႉ ၸႂ်ႉတၢႆၵေႃႈတၢႆဢဝ်ၼႆ ၸႂ်ႉလိပ်းၵေႃႈလိပ်း သင်ၼၼ် ႁဝ်းတေဢမ်ႇႁတ်းၽိတ်းၵၼ် ႁဝ်းပေႃးတေဢမ်ႇႁတ်းပေႃႉၵၼ် ႁဝ်းတေဢမ်ႇႁတ်းဝႃႈႁင်းၵၼ်။ သင်ၼၼ်တႄႉ ဢဝ်ႁဵတ်းၶုၼ်ႁေႃၶမ်း ႁဝ်းတွင်ႈသူတေၽႂ်မႃး ၽႂ်ၵေႃႈလီ ၽႂ်ၵေႃႈဝႃႈလီ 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 ပတ်ႉဢဝ်သဵင်ႈၵၼ်ၼႆ။ ၵူၺ်းၵႃႈ မိူဝ်ႈၽုၵ်ႈၵေႃႈ တိူင်ႇပၢၵ်ႇတပႃး ၼၢင်းယိင်းၶဝ်ၽွင်ႈ ပေႃးႁဝ်းဝႃႈႁိုဝ် ၶဝ်ဝႃႈၼေႃႈ မီးယိင်းၼၼ်ႉတႄႉ ၸၢင်ႈပဵၼ်သင်ဢႃႈ။ ၶဝ်မဵဝ်းၽၵ်းၵေႃႈ မဵဝ်းၸွမ်းၶဝ်ၵေႃႈၼင်ႇ ပေႃးၶဝ်ဢွၼ်တၢင်း မဵဝ်းၸွမ်းႁဝ်းၵေႃႈၼင်ႇ လူဝ်ႇဝႃႈသင်ဢႃႈ ဝႃႈၼႆမႆႈ။ ယေႃး မိူဝ်ႈၽုၵ်ႈမႃးၵမ်းၼႆႉ ၶဝ်ၵေႃႈမႃးၽႅဝ်လီငၢမ်းငၢမ်းဝႆႉ မႃးပွႆႇဝူဝ်းပွႆႇၵႂၢႆးၶဝ် ၵႂႃႇတႅပ်းဢဝ်ၽိူဝ်တွင်မႃးၵေႃႈ ႁွပ်ႇႁွပ်ႇၵမ်းၼႆႉ ဢဝ်မႃးၶပ်ႉႁဵတ်းတီႈ ႁဵတ်းတီႈ ပႂ်ႉတီႈမႃးၼႆယဝ်ႉၵမ်းၼႆႉ။ ပေႃးၼၼ်ၵေႃႈ သမ်ႉဢဝ်လၵ်ႉဢဝ်ၶဵၼ်းႁူဝ်ၶဝ် လၵ်ႉဢဝ်ၶဵၼ်းႁူဝ်ၶဝ်သိုဝ်ႇ ၶိုင်ႈၵၢင်ၶဝ်ၵမ်းၼႆႉ။ ႁႂ်ႈသူတေႁႅင်းၼၼ်ႉဢေႈ သူတေႁႅင်းဢေႈ။ ဢူၺ်း ၵေႃႉၶဝ်တေႁႅင်းဢႃႈ။ ဢေႃႈ ၵမ်းႁဝ်းၶႃႈၵွႆႈလၢတ်ႈၶႃႈ ၵမ်းႁဝ်းၶႃႈၵွႆႈလၢတ်ႈၶႃႈ။ ႁဝ်းၶႃႈတိုၵ်ႉမႄးတီႈယူႇၶႃႈ။ ပေႃးမႃးမႄးတီႈယဝ်ႉ ၵမ်းၼႆႉ ၵႂႃႇမွၵ်ႇမႄႈယိင်းမႃးတူၺ်းလူး လွင်ႈၶဝ်တေႁူႉ ဝႃႈၼႆမႃးႁေ ၵႂႃႇမွၵ်ႇမႄႈယိင်းမႃး။ ႁိူၺ်း မႄႈယိင်းယူႇၼႆႉ ၼႆဝႃႈ။ ႁိူၺ်း ၼႆဝႃႈ သူၵႂႃႇတူၺ်းလူး ႁဝ်းႁႅင်းၵႆႈပုၼ်ႉ ဝႃႈၼႆ။ မႄႈယိင်းၵေႃႈမႃး ၵူၼ်းၵဝ်ႈၵူၼ်း 10 ၵေႃႈမႆႈ ပတ်ႉဢွၵ်ႇမႃးဝႆႉ ပဵၼ်ၸိၵ်းပဵၼ်ၸွႆႈၶဝ်ယင်းဢေႈ ၼႆဝႃႈ။ ပေႃးမႃးလွမ်တူၺ်း ယၵ်ႉၵႂႃႇယၵ်ႉၶိုၼ်းၵေႃႈမႆႈ တူၺ်းၵႂႃႇတူၺ်းၶိုၼ်း တူၺ်းၶိုၼ်းဝႃႈ ႁႅင်းဝႃႈ ၼႆဝႃႈ။ ၶဝ်တေတူဝ်မၢၵ်ႇၶူမ်မၼ်းၵေႃႈ ဢမ်ႇၸႂ်ႈ။ ယိင်းၶဝ်ႁဵတ်းၼႆ ၼႆဝႃႈ။ ၵဝ်ၵႂႃႇတူၺ်း မႂ်းၵႂႃႇတူၺ်း ၵဝ်ၵႂႃႇတူၺ်း မႂ်းၵႂႃႇတူၺ်း မႃးႁေ မီးမႄႈယိင်းၵေႃႉ ႁမ်ႉလၵ်းလၵ်းလႅမ်လႅမ်ဝႆႉၵေႃႈ ၼႆတႄႉ သင်ၸိူဝ်ႉဝႃႈ ၶႃႈတူၺ်းတႄႉ တီႈၼင်ႈ ပဵၼ်တီႈၼင်ႈႁႂ်ႈလႆႈဢုပ်ႇၵၼ်ၵူၺ်း တီႈၼင်ႈဢုပ်ႇၵၼ်ၵူၺ်း။ ဢဝ်ၵၼ်လဵၵ်ႉၵေႃႈၵမ်းၵူၺ်း ဢဝ်ၵၼ်ယႂ်ႇၵေႃႈၵမ်း မဵဝ်းၼႆႉ ပဵၼ်တီႈၼင်ႈႁႂ်ႈလႆႈဢုပ်ႇၵၼ်ဢၼ်ၼႆႉ။ ၵမ်းလဵဝ် ၵဝ်ပဵၼ်ၶုၼ် မႂ်းပဵၼ်ၶုၼ် ၼၼ်ႉဝႃႈ မဵဝ်းၼႆႉၵေႃႈ ၸႂ်ႈ ပေႃးသူဝႃႈၼၼ်ၼႆၵေႃႈ ႁဝ်းတေဢဝ်မျွၵ်ႈဢဝ် ၸဝ်ႈသူပ်းယမ်ႁဝ်းၼႆႉ ႁဵတ်းၶုၼ်ႁေႃၶမ်းႁဝ်း သူတေဝႃႈႁိုဝ် တွင်းသူတေၽွမ်ႉ ၽွမ်ႉထႅဝ် ၽွမ်ႉထႅဝ် ၼႆႉ ႁဝ်းတိုၼ်းဝႃႈလႄႈ မဵဝ်းၽၵ်းၼႆႉ မၼ်းယၢမ်ႈၸွမ်းၶဝ် ႁဝ်းတိုၼ်းဝႃႈလူး ႁဝ်းတိုၼ်းၽွမ်ႉၵႂႃႇဝႃႈလႄႈ ႁႂ်ႈမႄႈယိင်းၵေႃႈမႃး ၵမ်းၼႆႉ ဝႃႈမႄႈယိင်းၵေႃႈမႃးယဝ်ႉ ၵမ်းၼႆႉ ဝႃႈၼႆဢေႃႈ ၶဝ်ၵေႃႈ ဢဝ်မႄႈယိင်းၵေႃႈ ဢဝ်တီႈၼင်ႈၽႂ်တီႈၼင်ႈမၼ်းၼႃႇ ၵမ်းၼႆႉ တွင်ၽႂ်တွင်မၼ်းမႃး မႄႈဢဝ်မၼ်းၼင်ႈငၢမ်း ဢေႃႈ ၵမ်းၼႆႉ ပၢင်ၸဝ်ႈ လႄႈ ႁဝ်းၶႃႈတေမျွၵ်ႈဢဝ်ၸဝ်ႈ ႁဵတ်းၶုၼ်ႁေႃၶမ်းႁဝ်းၶႃႈဢေႃႈ မႃးၼင်ႈၼိူဝ်ႁဝ်း မႃးၼင်ႈၼိူဝ် ၶဵၼ်းႁူဝ်ႁဝ်းၶႃႈၼႆႉ ၼႆမႆႈႁေ မႄႈယိင်းၵေႃႈ ဢဝ်ၶဵၼ်းႁူဝ်ၶဝ်သႂ်ႇ ငၢမ်းငၢမ်း ၵူၼ်းၸၢႆးၶဝ် ၶဵၼ်းႁူဝ်ၶဝ်သႂ်ႇ ဢလွင်းဢေႃႈ ၸင်ႇမႃးယူႇၼိူဝ်ၼႆႉ မႆႈႁေ ၵမ်းၼႆႉ ႁဝ်းၶႃႈတေမႃးမျွၵ်ႈဢဝ် ၸဝ်ႈႁဵတ်းၶုၼ်ႁေႃၶမ်းႁဝ်းၶႃႈ။ ပေႃးသူမျွၵ်ႈဢဝ်ႁဵတ်းၶုၼ်ႁေႃၶမ်းသူၼႆၵေႃႈ ၵဝ်သမ်ႉတေတၢင်ႇပၼ်ၼိူဝ်သူပဵၼ်ဢမၢတ်ႈ။ ဢေႃႈ တၢင်ႇၶႃႈလႄႈ။ ဢမၢတ်ႈၼႆႉ သူပဵၼ်လုၵ်ႈဢမၢတ်ႈၵေႃႈ ပဵၼ်ဢမၢတ်ႈလူင်၊ လုၵ်ႈသထေးၼႆႉၵေႃႈ ပဵၼ်ဢမၢတ်ႈ၊ လုၵ်ႈပူႇႁဵင်ၵေႃႉၼႆႉၵေႃႈ ပဵၼ်ဢမၢတ်ႈ၊ လုၵ်ႈၽၵ်းၵႃႇလူင်ၵေႃႉၼႆႉၵေႃႈ ပဵၼ်ဢမၢတ်ႈ။ သူသီႇၵေႃႉၼႆႉ ပဵၼ်ဢမၢတ်ႈသီႇပႃးယဝ်ႉ သီႇပႃးယဝ်ႉ။ ဢၼ်ၼႆႉမႃးပၼ်ၶူဝ်းၵဝ် တေၸၢၼ်ႈတၢင်းပိူၼ်ႈသဵင်ႈသဵင်ႈၼႆႉ၊ ဢၼ်ၼႆႉမႃးပၼ်ၶဵၼ်းႁူဝ်ၵေႃႈ ပဵၼ်ဢမၢတ်ႈလူင်ယဝ်ႉ၊ ဢၼ်ၼႆႉမႃးပၼ်သိူဝ်ႈၵေႃႈ ပဵၼ်ဢမၢတ်ႈတၢမ်းယဝ်ႉ၊ ဢၼ်ၼႆႉမႃးပၼ်ၵူၼ်ၵေႃႈ ပဵၼ်ဢမၢတ်ႈတၢမ်းယဝ်ႉ၊ ဢၼ်ၼႆႉမႃးပၼ်ၶႅပ်းတိၼ်ၼႆႉၵေႃႈ ပဵၼ်ဢမၢတ်ႈတၢမ်းယဝ်ႉ။ ဢမၢတ်ႈသီႇပႃးယဝ်ႉ တၢင်ႇပၼ်သူယဝ်ႉ။ မိူဝ်ႈလဵဝ်ၼႆႉ သူသမ်ႉမျွၵ်ႈၵေႃႈ ပဵၼ်ၶုၼ်ႁေႃၶမ်းသူ ပဵၼ်ၵူၼ်းဢွၼ်ႁူဝ်ဢွၼ်ၵႅၼ်ႇသူ ပဵၼ်ၵူၼ်းဢွၼ်သူတႄႇတႅၼ်းလၢၼ်ႉသၢႆ ပဵၼ်ၵူၼ်းဢွၼ်သူတင်းလၢႆႁေလႄႈ ဢွၼ်ႁူဝ်သူတင်းလၢႆႁေလႄႈ ၶတ်းၸႂ်ၵျူဝ်းၸႃး ၽွမ်ႉသဵင်ၽဵင်းပၢၵ်ႇၵၼ်ၼၼ်ႉလႄႈ မၼ်းတႄႉ မၼ်းၵေႃႈၸႂ်ႈဝႃႈ ပဵင်းပၢၵ်ႇယဝ်ႉ မၼ်းပဵၼ်ပဵင်းႁဵင်ယဝ်ႉယဝ်ႉ။ သူမႄႈယိင်းၵေႃႈ သမ်ႉ 500 ၵူၼ်းၸၢႆးသမ်ႉ 500 ပဵၼ်ပဵင်းႁဵင်ယဝ်ႉ ၵမ်းၼႆႉတႄႉ။ ၽႂ်ၵေႃႈ လွင်ႈသူပ်းလွင်ႈသဵင် ၽႂ်တေဢမ်ႇလႆႈမၵ်း ၽႂ်ဢမ်ႇလႆႈမေႃး ၽႂ်ယႃႇပေၵူတ်ႉၼႂ်းၶွင်ငေႃးၼႂ်းလိၼ် ၽႂ်ယႃႇပေၶႂ်ႈဝူဝ်းၽႂ်ႁၢႆ ၽႂ်ယႃႇပေၶႂ်ႈၵၢႆႇၽႂ်တၢႆ ဢဝ်ၼႆႉၵႂႃႇဝၼ်းတႃႇမိူဝ်းၼႃႈ ၽႂ်ယႃႇပေဝႆႉၸႂ်ၸႃႉ ၽႂ်ယႃႇပေႁႂ်ႈမႃးၽႂ်လွတ်ႈ ၽႂ်လႆႈႁၵ်ႉမိူၼ်ၵၼ်သဵင်ႈသဵင်ႈ။ ပေႃးသူဢမ်ႇထွမ်ႇၵႂၢမ်းၵဝ် ၵဝ်မင်ႇၵလႃႇပၼ်သူ တၢႆၶိတ်းၵၼ်ၵူၼ်းသူၵမ်းလဵဝ် ယွမ်းလႆႈၼႃႇ။ ၵဝ်လႆႈသူပ်းယမ် ၵဝ်လႆႈပဵၼ်ၸဝ်ႈၼိူဝ်ႁူဝ်သူ ၵွပ်ႈပိူဝ်ႈသူဢဝ်ၶဵၼ်းႁူဝ်မႃးသိုပ်ႇပၼ်တႂ်ႈၵူၼ်ႈၵဝ်ၼႆလူး။ ၵဝ်လႆႈပဵၼ်ၸဝ်ႈၼိူဝ်ႁူဝ်သူ ၵမ်းၼႆႉ ၵဝ်ပဵၼ်ၸဝ်ႈၼိူဝ်ႁူဝ်သူမူတ်းယဝ်ႉ ဝႃႈၼႆမႆႈ။ ၶွင်သူဢဝ်ၶဵၼ်းႁူဝ်သူမႃးသိုပ်ႇတႂ်ႈၵဝ်ၼႆလူး။ ၵဝ်ယူႇၼိူဝ်ၶဵၼ်းႁူဝ်သူယဝ်ႉၼႆႉ ၵဝ်ပဵၼ်ၸဝ်ႈၼိူဝ်ႁူဝ်သူ ႁူႉႁိုဝ် ႁူႉႁိုဝ်ၼႆမႆႈ။ ႁူႉတီႈၶႃႈ ႁူႉတီႈၶႃႈ ႁဝ်းၶႃႈၵူဝ်ယဝ်ႉ ၸဝ်ႈၼိူဝ်ႁူဝ် ၸဝ်ႈၼိူဝ်ႁူဝ် ႁဝ်းၶႃႈၵူဝ်ၶႃႈယဝ်ႉ ၼႆမႆႈ။ လုၵ်ႈႁဵၼ်းမႃး တေလၢတ်ႈဝႆႉၶဝ် ၵမ်းၼႆႉ ၵႃႈပဵၼ်လွင်ႈၸၢႆးႁဝ်းၶႃႈတင်းသဵင်ႈယူႇၼႆႉ မီးယူႇၼႆႉ ၵႂႃႇၵေႃႈ ၵူမ်ႈၵူမ်ႈၵႂၢမ်းၵႂၢမ်း ဢဝ်တၢင်ႇဝၼ်းၸဝ်ႈဝႃႈ ၸဝ်ႈတေႃႇၽူၺ်းႁုင်း ၸဝ်ႈတေႃႇၽူၺ်းႁုင်း ႁွင်ႉဝႃႈ ၸဝ်ႈတေႃႇၽူၺ်းႁုင်း ဝႃႈၼႆ ၵမ်းၼႆႉ မၼ်းၸဝ်ႈၼႆႉ ၼႆဝႃႈ မၼ်းၸဝ်ႈၼႆႉ မဵဝ်းၸႃႇတိ ဢၼ်မၼ်းၸဝ်ႈၼိုင်ႈမႃးႁႃႁဝ်းၼႆႉ မၼ်းပဵၼ်ၸႃႇတိလႆႈၵူႈလၢႆးဝႃႈ။ ၵွပ်ႈပိူဝ်ႈမၼ်းၸဝ်ႈၼႆႉတႄႉ ဝႃႈႁင်းၵႂၢႆးၵေႃႈထွမ်ႇၵႂၢမ်း ဝႃႈႁင်းဝူဝ်းၵေႃႈထွမ်ႇၵႂၢမ်း ဝႃႈႁင်းမႃႉၵေႃႈထွမ်ႇၵႂၢမ်း။ မၼ်းၸဝ်ႈၼႆႉ ပဵၼ်ၸဝ်ႈႁိူၼ်းႁၢမ်းႁေလႄႈ ၸဝ်ႈႁိူၼ်းႁၢမ်းဢၼ်ႁေပၢႆႈဢွၵ်ႇမႃး မႃးပိုင်ႈႁဝ်းၸဝ်ႈၶႃႈတင်းသဵင်ႈယဝ်ႉ။ မၼ်းၸဝ်ႈၼိုင်ႈမႃးၼႆႉ ပဵၼ်ၽၵ်းၵုတ်ႇ ၽၵ်းၵုတ်ႇဢၼ်ဝႃႈၼႆႉ မၼ်းႁဵတ်းလၢႆမဵဝ်းၵေႃႈမၼ်းလႆႈ။ ၸင်ႇဝႃႈ မိူဝ်ႈၸဝ်ႈမၼ်းပဵၼ်ၵူၼ်းၽၢၼ်ယဝ်ႉ မႃးပဵၼ်ႁူဝ်ၵႅၼ်ႇႁဝ်း ပဵၼ်ၵူၼ်းႁူဝ်ၵႅၼ်ႇႁဝ်းမႃး သမ်ႉမႃးပဵၼ်ၶုၼ်ႁေႃၶမ်း ၸဝ်ႈတေႃႇၽူၺ်းႁုင်းႁဝ်း။ ၽၵ်းၵုတ်ႇၼႆႉ ၶျႃႉလႆႈ ၸေႃးလႆႈ ၵပ်းၼမ်ႉၽိတ်ႉလႆႈ လမ်လႆႈ ၵိၼ်လိပ်းလႆႈ ၵိၼ်သုၵ်းလႆႈ ဢၼ်လႂ်ၵေႃႈ ဢမ်ႇမိူဝ်ႇဢမ်ႇၸၢၼ်ႈလႄႈ ႁဝ်းၵူၼ်းဝၢၼ်ႈတင်းသဵင်ႈ ႁဝ်းၵူၼ်းဢိူင်ႇတင်းသဵင်ႈ ႁဝ်းၵူၼ်းပွၵ်ႉၵူၼ်းယွမ်ႇ တေထွမ်ႇၵႂၢမ်းမၼ်းယဝ်ႉ မဵဝ်းလီမိူဝ်ႇ မဵဝ်းလီၸၢၼ်ႈ။ တေႃႈဝႃႈ ဢၼ်လႂ်ၵေႃႈ မၼ်းၸၢင်ႈ ၸၢင်ႈမိူဝ်ႇၸၢင်ႈၸၢၼ်ႈ ဢမ်ႇၸၢင်ႈႁၢၵ်ႈ ဢမ်ႇၸၢင်ႈပဵၼ်သွင်တွင်ႉၶူၼ်ႉ ဝူၼ်ႉတူၺ်းလီလႃႈ ၽၵ်းၵုတ်ႇၼႆႉ မၼ်းၶဝ်ႈလၢႆမဵဝ်းၼႃႇ။ ၼႆၵေႃႈ ပိူဝ်ႈၼႆလႄႈ မၼ်းဢွၼ်ႁူဝ်ထူဝ်းၼႃႈႁဝ်းၵေႃႈ ဢဝ်တၢင်ႇဝႆႉဝႃႈ ၸဝ်ႈတေႃႇၽူၺ်းႁုင်းယဝ်ႉ မၼ်းမႃးတေႃႇၽူၺ်းမႆႉႁုင်းၼႆလူး ၸႂ်ႈႁိုဝ်လႃႇ။ ၵွပ်ႈပိူဝ်ႈမၼ်းၸဝ်ႈမႃးတေႃႇၽူၺ်းမႆႉႁုင်းၼႆ တွင်ႈတၢင်ႇမင်ႇၵလႃႇပၼ်ၸိုဝ်ႈမၼ်းၸဝ်ႈယဝ်ႉ။ ၵမ်းၼႆႉ ၶုၼ်တေဢလွင်းၵေႃႈလႄႈ တင်ႈၸိုဝ်ႈၵွင်းၵွင်းၵႅၼ်ႇမႂ်ႇ ၵႃႈပဵၼ်မႄႈယိင်း 500 ၵူၼ်းၸၢႆး 500 တၢင်ႇပၼ်ၸဝ်ႈ တၢင်ႇပၼ်ၸိုဝ်ႈၸဝ်ႈဢႄႇ ၽႂ်ပဵၼ်ၸဝ်ႈၽူၺ်းႁုင်းသဝ်း တီႈတိၼ်တပ်ႉတႄးၵူင်းယဝ်ႉ။ ၸွင်ႇဝႃႈ ၵမ်းၼႆႉ လူင်းတေႃႇၽြႃးယွတ်ႈၸဝ်ႈၵေႃႈ ၶဝ်ႈပဵၼ် ၸဝ်ႈၶႆႇ ၽႃႉၸႃႉၶဝ် ၵူၼ်းၸၢႆး 500 မႄႈယိင်း 500 လမ်ၼမ်လၢၵ်ႇ ပုၼ်ႈသဵင်ႈလီ ၽႂ်မႃးၶႃႈၸႃႉ ၸဝ်ႈမွၼ်းၸွမ်ယဝ်ႉ။ ဢၼ်လႂ်သေၵေႃႈ တင်းယိင်းတင်းၸၢႆး ဝၼ်းငၢႆးပီပၢတ်ႇ ဢဝ်တႃႇလွင်ႈပူၼ်ႉသေ တၢင်းပၢၼ်ၶၢၼ်ၸႂ်သၢင်ႈလႄႈ ဢလွင်းၵေႃႈ ပဵၼ်ဢၼ်ၵတ်းဢေးယဵၼ်ၸႂ် တဵၼ်ႈႁုင်းမႂ်ႇ ပေႃးၶဵဝ်ၸၢဝ်းငဝ်း တီႈဢႃႇႁၢၼ် ပၢင်သဝ်းဝူဝ်းၵႂၢႆး ၶူႈလီလွင်းၸၢႆးၵေႃႈ မႄးၸႂ်မႄးၶေႃး ယူႇသဝ်းတွမ်ၵၼ်ၼၼ်ႉ ဝၢၼ်ႈၵေႃႈ ပေႃးဢမ်ႇမႃးၶဝ်ႈ မိူင်းၵေႃႈ ပေႃးဢမ်ႇမႃးၶဝ်ႈ ၸဝ်ႈၵေႃႈ ႁဵတ်းၸဝ်ႈတေႃႇၽူၺ်မႆႉႁုင်ယူႇၵၼ်ၼၼ်ႉ ပေႃးၵႃႈၶမ်ႈ ပိူၼ်ႈတေႁႃဝၢၼ်ႈ ဢလွင်းတေယူႇတူၺ်းၽူၺ်မႆႉႁုင်ၵၼ်ၼၼ်ႉယဝ်ႉ။ ၸွင်ႇဝႃႈ ၵမ်းၼႆႉ ၶဝ်ႈပဵၼ်ပထမတၢၼ်း တူၺ်းတၢၼ်းၶႃႈၼႃႇလီ ပီႈၸီးမီးၼီႈ ၸွႆႈလွင်း ပၼ်ဝၢၼ်သွၼ်ပၼ်ၵူၼ်းဢဝ် ႁႂ်ႈတွင်းသဝ်းမၢတ်ႈၵႂႃႇယဝ်ႉ။ ၶႃႈၼၼ်ႉ ဢလွင်းထမ်ႇမတႃႇရ မိူဝ်းပဵၼ်ၸဝ်ႈၶေႃၽူၺ်ႁုင် ၽိူဝ်ႇမုင်းၵိင်ႇၵၢၼ်ႇ ပိူၼ်ႈတေၶဝ်ႈဝၢၼ်ႈ ၸဝ်ႈတေယူႇၵၼ်ၼၼ်ႉ ပႆႇၶႆႈၵႃႈၼႃႈ တႄႉဝႃႈ ပႆႇၶႆႈၵႃႈၼႃႈ ပႆႇဝႃႈၵႃႈထႅင်ႈ ၸၢၵ်ႈႁႅင်ႈပဵၼ်ႁႃႈ မိူဝ်ႈယိူင်းၽူၼ်မႃး ၶႃႈဝႆႉပဵၼ်ၵိင်ႇ ယိင်းလႄႈလေႃႇၸၢႆး ၽူႈလႂ်ၵေႃႈ ပေႃးတွင်းထွမ်ႇ ထမ်ႇမတေႇသၼႃႇ ပတ်ႉၸွမ်ပီႈမၼ်းဝႆႉ ၸၢႆးၵေႃႈ ပီႈႁိုဝ်မိူဝ်းၶိုၼ်း ယိင်းၵေႃႈ ပီႈၽူႈမိူဝ်းၶိုၼ်း ပေႃးထွမ်ႇထမ်ႇမတေႇသၼႃႇ ထမ်ႇမသဝၼႃႇ ပွႆးႁဝ်းသေ ၵႃႈၸိူဝ်းၵိုၼ်းၵိုၼ်း တိုၼ်းမႃးယၢၼ်လွႆး ၵွႆးၵႃႈ ၵမ်းလႆႈဝၢင်းလူၺ်ႈတႃႇ မုၼ်ႁူၺ်ႇမုၼ်ႁေႃး။ သႃႇထု ၸဝ်ႈ သႃႇထု။ ၵမ်းၼႆႉ လၢႆးၸိုင် တၵ်းၼိုင်ႈလွႆးလွႆး ဢဝ်ၵမ်းၼႆႉ ပၢၼ်သွႆးၵဵင်ႇမႂ်ႇ သွၼ်တူဝ်သွၼ်ၸႂ် ဢိင်ၸႂ် ႁၢတ်ႇႁၢႆသၢမ်ပၢၼ်ၸဵတ်းသႅၼ်း ၽႂ်လႂ်ၵေႃႈ ပၵ်းပႂ်ႉၸႂ်ပဵၼ် ၸွႆႈၸွႆႈၸပ်း ၼွၼ်းလပ်းပေႃး ၽၼ်ႁၼ်ယိၼ်းတြႃး ယၢမ်းဢၼ်ၽႅဝ်မႃးၼႂ်းၵျွင်း မျႃးပွင်ယိင်းၸၢႆးၵႃႈတင်းလၢႆ မူၵ်ႉၵိုၼ်းသၢႆၵဵပ်းမၢတ်ႈ ၵွမ်ႈပထွမ်ႇၵႂႃႇ ၶၼ်သွင်ၼႄ ၸွမ်းႁွမ်းၽႃႈလႅင်ၵႃႇထမ်ႇမေႃး တၵ်းႁေႃးလႄႈ တၵ်းပျေႃႇလႄႈ တၵ်းလၢတ်ႈ ၵႂၢမ်းယၢတ်ႇၸွမ်းၵၼ် ပႂ်ႉတွင်းႁႂ်ႈပေႃးပေႃးႁၼ် ၶိူဝ်းတေႇသၼႃႇယဝ်ႉ။ ယိင်းၸၢႆးႁၢတ်ႇႁၢႆၵႃႈ တင်းသဵင်ႈတင်းလၢႆ မူၵ်ႉၵိုၼ်းသၢႆသႅင် ပႂ်ႉထွမ်ႇလွင်ႈၽႃႇသႃႇ ၸွင်ႇဝႃႈ ၵမ်းၼႆႉ တြႃးတေႃႇၽြႃးပဵၼ်ၸဝ်ႈ ၶဝ်ပဵၼ်တုတိယ ပရိၸေႇတႃႇ လဵၼ်ႈလီမႃးလီထွမ်ႇ သၢမ်ယွမ်ႇသီႇယုမ်ႇ ဝႃႈတီႈၵူၼ်းၼုမ်ႇၵူၼ်းထဝ်ႈ ၸဝ်ႈၶႃႈပႃႈပီႈတၼ်းယိင်း မိူင်းပဵင်းၵဵင်းတုင်ၼႆႉ ၽႂ်လႂ်ၵေႃႈ ပႂ်ႉထွမ်ႇ ပႂ်ႉလိၼ် ပႂ်ႉတွင်းႁႂ်ႈၸႅင်ႈ ၽႂ်လႆႈတွင်းၵႂႃႇ ထမ်ႇမတေႇသၼႃႇ ၽႂ်ၵေႃႈပေႃးလႆႈတွင်းဝႆႉ ၽႂ်မၢၼ်ႈ ဝၼ်းၼႆႉပဵၼ်ဝၼ်းတြႃး ဝၼ်းၼႆႉပဵၼ်ဝၼ်းတြႃး ၽႂ်ၵေႃႈၽႅဝ်မႃး လီမႃးၵႅမ်ၸွႆႈ တုတိယပရိၸေႇတႃႇ ထမ်ႇမတေႇသၼႃႇ ၼႄပၢတ်ႈ ၼႄပၢတ်ႈ ပဵၼ်ၸၢတ်ႈလွင်ႈၽြႃး သွင်မၼင်ႇ တြႃးၸဝ်ႈ သင်ႇသွၼ်သုင်မႃး ဢေႃးဝႃႇတ ထမ်ႇမတေႇသၼႃႇ လွင်ႈၽႃႇသႃႇၵႂၢမ်း ဝႆႉတူၺ်းသွင် ၶႃႈလႄႈ လွင်ႈၸဝ်ႈၶိုၼ်ႈၶႆႈမၢၼ်ႇမၢၼ်ႇ တေႃႇမဝ်လၢၼ်ႇ ၽွင်းတိုၵ်ႉမီးတီႈၽူၺ်မႆႉႁုင်းမေႃႇႁွင်ႇ ၽွႆသမ်ႉမီးတီႈၽူၺ်မႆႉႁုင်းတွင်ႇ ထမ်ႇမတေႇသၼႃႇ ထမ်ႇမသဝၼႃႇ ၽွႆၵေႃႈတွင်းၵႂႃႇ ၼႃႈပႃႈပႃႈ ၼႃႈဢႃႈ ၼႃႈဢႃႈပႃႈပီႈဢႃႈဢွၵ်ႇ ႁႂ်ႈတွင်းဝႆႉသုတ်း ၽွၵ်ႈႁူၵႃႈတင်းသွင်ၼႆႉ။ ၵမ်းၼႆႉ ၼင်ႇၵႃႈတုတိယၶမ်း တၢၼ်ႇမၼ်းမီးၼမ်ၵေႃႈ ပီႈၶမ်းႁူႉၸႂ်ဢိင်ၸႂ် ၼႆႉ ၸၼ်ႉၼႄပၼ်ပၼ် ဢလွင်းပဵၼ်တၢင်းၸိူဝ်းၶဝ် ပဵၼ်တၢင်းငဝ်ႈၶဝ် ၸိူဝ်းဢၼ်လဵင်ႉသီႇဝူဝ်းၵႂၢႆး ယိင်းၸၢႆးၼမ်ၼႃႇၵေႃႈ တထွင်ႇတဵမ်တိင်း ပိင်းလႄႈ ႁိင်ၼိုင်ႈတဵမ်တဵမ် ပၢႆၶဵမ်ႁူဝ်လွႆး လွင်ႈသဝ်းသေ တီႈဢၼ်ယွႆႈယွႆႈၵေႃႈ မူၺ်ႇပိုၼ်ႉၵေႃႈ ၸဝ်ႈၵေႃႈသဝ်းသေ ၵႃႈၼၼ်ႉ ပေႃးလႆႈ 3 ပီလူမ်လူမ် တီႈဢၼ်ၽူၺ်ယုမ်ႇႁုင်းလူင်ၵေႃႈ ဢဝ်ၸႂ်မႄးသဝ်းၼႂ်းၵွင်တၼ်း တၼ်းၼွၼ်း ၸွမ်မွၼ်းဢွၼ်ႇ လႄႈ ၵႅၼ်ႇပေႃးမွင်လႄႈ ၸဝ်ႈၵေႃႈယူႇၼၼ်ႉ 3 ၼီႈ ပီၶူပ်ႇၸိင်းႁႅင်း ၸိင်းႁဵင် ဢလွင်းၸဝ်ႈလႄႈ ယူႇၵႂႃႇပဵၼ်တၢင်းမႁႃႇယႃႇၸႃႉ ၸဝ်ႈတေႃႇၽူၺ်မႆႉႁုင်းပိူၼ်ႈသဵင်ႈသဵင်ႈယဝ်ႉ။ ၵမ်းၼႆႉ သၢၵ်ႈၸဝ်ႈ လႆႈမႃး 18 တဵမ်တဵမ်ယဝ်ႉ။ ၸဝ်ႈၵေႃႈ ၸင်ႇလႆႈဝူၼ်ႉမႃး လႄႈ ၸႂ်ဢလွင်းၽြႃးမီးဝႆႉဝႃႈ ပေႃးတေယူႇႁဵတ်းၼႆ ၵိၼ်ႁဵတ်းၼႆ တေထဝ်ႈၸွမ်းမႆႉ တေထဝ်ႈၸွမ်းတွၵ်ႇ ႁူဝ်တေႁွၵ်ႇၸွမ်းမႆႉႁုင်း ၵွပ်ႈပိူဝ်ႈဢၼ်လႂ်ၵေႃႈ ႁဵတ်းၸွမ်းမႃး ၸုင်လဵင်ႉဝူဝ်းလဵင်ႉၵႂၢႆး ၸၢႆးၵေႃႈ ဢမ်ႇပူၼ်ႉၼႃႇ ဢမ်ႇပူၼ်ႉတၢင်းတုၵ်ႉၶ ယိင်းၵေႃႈ ဢမ်ႇပူၼ်ႉတၢင်းတုၵ်ႉၶ ၵုမ်ႇပဵၼ်ဢၢႆႈလဵင်ႉမႃႉ ဢီႇလဵင်ႉဝူဝ်း ဢၢႆႈလဵင်ႉၵႂၢႆး ၸၢႆးလဵင်ႉ ၸၢႆးလဵင်ႉမႃး ၸႃႉလႂ်ၵေႃႈ တင်းတုၵ်ႉၶ ႁဵတ်းၼႆၵေႃႈ ၵၢင်ဝၼ်းၵေႃႈ ၶၼ်ၸႂ်လႄႈ ၵၢင်ၼႂ်ၵေႃႈ ၶၼ်ၸႂ်သူတွၼ်း။ ယၢမ်းဢၼ်ၽူၼ်သွၼ်းလူင်းမႃး တင်းၵဝ်တင်းၶဝ် တင်းႁဝ်းတင်းႁႃး ပဵၼ်ဢၼ်ႁူဝ် ပဵၼ်ဢၼ်ၶၼ်ၸႂ် ၼႂ်းပီဝၼ်းၵႃႇလႃႇလႃႇလႄႈ ၽူၼ်ယၢမ်းၵႆလူင်းထွင် လႆႈသဝ်းတီႈလႅၼ်တႃႈၶၢႆၼွင် ပဵၼ်မွင်ၸႂ်ၵေႃႈ မဝ်သႃႇယဝ်ႉ။ ၵဝ်တေဢွၼ်ၶဝ်မိူဝ်းသဝ်း တီႈဢၼ်ႁိမ်ႁွတေႃႇတၢင်း မႆႉႁုၵ်ႉမႆႉသၢင်ႇ ပွမ်သီႇယဝ်ႉ ပီပီ တင်ႈပဵၼ်ဝၢၼ်ႈမိူင်းလီ မႄးလွင်ႈပိၼ်ႇၸႃႇ ထႃႇၼထႃႇၼမ်ႇဝႃႈ။ ၵွႆးဢႃႇၵႃႉ ၵဝ်တေဢွၼ်ၶဝ်ၵူၼ်းႁဵင်ၼိုင်ႈၼႆႉ ႁႂ်ႈမိူဝ်းၶဝ်ႈပႃႇမႆႉပႃႇတွၵ်ႇ ၶူးတွၵ်ႇၸွၼ်ႉၵဵင်ႇ ၸိုင်ႈဢဝ်ၸုင်ၸၢင်ႇ ႁဵတ်းပဵၼ်ဝၢၼ်ႈပၢင်မိူင်းၵျႃႉ လၢပ်ႈထႃႇၼ တီႈၼိုင်ႈလူးၵွၼ်ႇ။ ပေႃးလူဢွၼ်ႇၸိူဝ်းၼႆႉ ၽွမ်ႉၵဝ်ၵေႃႈ တေၸူဝ်ႈၶဝ်ၵႂႃႇသဵင်ႈသဵင်ႈ ပတ်းၵဵင်ႈမဝ်ၸၢၼ်ႇ ၵဝ်တေဢွၼ်ၶဝ်မိူဝ်းတႄႇၼဵင်ႈၼႄ တႄႇသေၼႆႉ ငၢၼ်းမိူင်းၼိုင်ႈ ပဵၼ်ၸိုင်ႈဢၵၢင်ႇတၢႆ သၢင်ႈပိုၼ်ႉၸေးၵၢင်ႇလၢႆသမ်ႉ လွင်ႈမၵ်းမမ်ႇ တေလႆႈၸူဝ်ႈလႆႈၸၢမ်းထၢတ်ႈၸႂ်တူၺ်း ၵူၺ်းၵႃႈ တေၽွမ်ႉဢမ်ႇၽွမ်ႉ ၸိူဝ်းပေႃးႁူႉထႅင်ႈသႂ် မိူဝ်ႈၽုၵ်ႈၼႆႉ ပေႃးၶဝ်ႈမႃး ၵဝ်တေလႆႈထၢမ် ႁႂ်ႈပေႃးႁူႉထႅင်ႈထႅင်ႈသၢင်ႈသႂ် ၸိူဝ်းၸႃႉၶဝ်လဵင်ႉဝူဝ်းလႄႈၵႂၢႆးၼႃး ဝူဝ်းမႃႉတူဝ်ၼႃး ၸၢင်ႈၸႃႉတူဝ်ႁၢင်ႈတူဝ်ၵွၼ်း ၶဝ်တေၵႂႃႇမဝ်ၵႂႃႇ ႁႂ်ႈပေႃးႁူႉလၢႆထႃႈ ၸႂ်ၼႆႉ ပဵၼ်ဝႆႉပဵၼ်ပုၼ်ႈပဵၼ်ၽွၼ်းလူးၵွၼ်ႇ။ ယဝ်ႉ ၵမ်းၼႆႉ တၵႃႇၶဝ် ၼုမ်ႇႁၢႆးၸၢႆးယိင်းၶဝ် ႁဵမ်ႇဝႃႈ ၵူၼ်းထဝ်ႈၵူၼ်းၵႄႇ ႁဵမ်ႇဝႃႈ ၵမ်းၼႆႉ တၵ်းလႆႈတူၺ်းတႆႇၶႆႈထႅင်ႈ တုတိယၶၼ်သွင် ဢလွင်းတိုၵ်ႉယူႇယၢပ်ႇပႃးမွင် မီးတႄႉၽူၺ်ႇၽူၺ်ႇ မီးတီႈၼႃႈမႂ်ႇတူၼ်ႈၽူၺ်ႇႁုင်းယဝ်ႉ။ ၵမ်းၼႆႉ မီးသၢပ်ႇႁူၺ်ႈလွႆ တိၼ်ၵူၼ်းလႄႈ ၶႂ်ႈႁိမ်းၶႅၼ်ႇၼႅၼ်ႈ တူင်ႇၼႃးလူင် တူင်ႇၼႃးၸၢပ်ႈ ႁိမ်းတိၼ်လွႆၼၼ်ႉၼႃႇ။ ၵမ်းၼႆႉ တိၼ်မႆႉႁုင်းလူင်လႄႈ ၼမ်ႉမူၵ်ႇၵုမ်လူင် ဢွႆႇဢွႆႇယဝ်ႉ။ ၵမ်းၼႆႉ မၼ်းၸဝ်ႈၵေႃႈ မိူဝ်းယူႇၵႃႈၼၼ်ႈ မိူဝ်ႈမၼ်းၸဝ်ႈမိူဝ်းၼႆႉ ဢသၢၵ်ႈၸဝ်ႈ 15 ၸွင်ႇဝႃႈ မိူဝ်းယူႇလႆႈ 3 ပီယဝ်ႉ တေၸူဝ်းဢဝ် ယိင်းႁၢႆးၸၢႆးၶိင်ႇ ၸိူင်ႉၼၼ် ယိင်းဢၼ်လဵင်ႉၵႂၢႆး ၸၢႆးဢၼ်လဵင်ႉဝူဝ်းမဵဝ်း ဢၼ်လဵင်ႉမႃႉ ၸၢႆးဢၼ်လဵင်ႉ ၸႃႉလဵင်ႉတူဝ်သတ်း တေဢွၼ်ၶတ်းၸႂ်ၸူဝ်းၸွႃး တေလႆႈဢွၼ်ၶဝ်ၵႂႃႇတီႈဝၢၼ်ႈမႂ်ႇမိူင်းမႂ်ႇ ၶဝ်တေၽွမ်ႉၵဝ်ႁိုဝ် ဢမ်ႇၽွမ်ႉၵဝ် ဢၼ်ဝႃႈၼၼ်ႉ ဢလွင်းၽြႃးပဵၼ်ၸဝ်ႈ တေၸၢမ်းလၢတ်ႈၸၢမ်းထၢတ်ႈတူၺ်း မူႇၸႂ်ၶဝ် ၸၢမ်းထၢတ်ႈၸႂ်ၶဝ်တူၺ်း တေၵႂႃႇဢမ်ႇၵႂႃႇ ဢလွင်းၸဝ်ႈတေႃႈ ဝႃႇသၼႃႇၸိူင်ႉၼႆယူႇယဝ်ႉ ဝႃႈ ၼႂ်းတြႃးတေႃႇၽြႃးပဵၼ်ၸဝ်ႈၼႆႉ ၸိူင်ႉႁိုဝ် ႁေႃးဝႆႉတီႈမိူဝ်ႈၵူႈပွၵ်ႈၵူႈၽဝ်ႇယဝ်ႉ တၵႃႇၶဝ် ဢၼ်ၼင်ႇဢလွင်းၶဝ်ၸဝ်ႈ တေမိူဝ်းတႄႇဝၢၼ်ႈမိူင်းၵၼ်ၼႃႇ လဝ်ႈဢၼ်ဝႃႈ ၽႂ်ၵေႃႈဢွၼ်ပႂ်ႉထွမ်ႇတွင်ႉယိၼ်း တွင်ႉယိၼ်းသေၵမ်းလႄႈတႃႉ။ ၽႃႇသႃႇယေးၵေႃႈၸႂ်ႈဝႃႈ ၽႃႇသႃႇယေးၵူႈပွၵ်ႈၼေႃႈၼႃႇ ၽႃႇသႃႇၵူၼ်းၵူႈပွၵ်ႈ လူႇမူႇယေးၵေႃႈ ၶိူဝ်းၵူၼ်းၵူႈပွၵ်ႈၼင်ႇၵဝ်ႇ ၼႅင်ႇငၢၼ်းယေးၵေႃႈ ၵႂၢမ်းပၢႆးမိူင်း ၼၼ်ႉတေပဵၼ်ၵႂၢမ်းပၢႆးမိူင်း ပၢႆးမိူင်းႁၢင်ႈလႄႈ ပၢႆးမိူင်းၼိပ်ႉပၢၼ်ႇ ပၢႆးမိူင်းမိူင်းၼိပ်ႉပၢၼ်ႇ ပၢႆးၵႂႃႇႁႃမိူင်းၼိပ်ႉပၢၼ်ႇၼႃႇ။ ၵူၼ်းမီးၺၢၼ်ႇထွမ်ႇတြႃးတႄႉ ၶဝ်ပဵၼ်မႃး ပၢႆးမိူင်းဢၼ်ၼႆႉ မၼ်းၵျႃႉလူင် ပၢႆးမိူင်းယႃႉၸူဝ်းယႃႉတႄႉ ဢမ်ႇၸႂ်ႈၵွၼ်ႇၼႃႇတႄႉ ပၢႆးမိူင်းၼိပ်ႉပၢၼ်ႇ ပၢႆးမိူင်းၼိပ်ႉပၢၼ်ႇ မႃးၸႂ်ႈလႄႈၼႃႇ။ ၽႃႇသႃႇယေးၵေႃႈ ၵူၼ်းၵူႈပွၵ်ႈ ၶိူဝ်းၵူၼ်းၵူႈပွၵ်ႈ ၽႃႇသႃႇၵူႈပွၵ်ႈ ၵွႆးၵႃႈ ပၢႆးမိူင်းဢဝ် ပၢႆးမိူင်းၼိပ်ႉပၢၼ်ႇၵေႃႈ ဢၼ်ၵဝ်ႇလႄႈ တၵႃႇၶဝ် ဢဝ်ၺၢၼ်ႇတြႃး ႁႂ်ႈလႆႈထွမ်ႇ ဢဝ်သိုဝ်ႈၽႂ်သိုဝ်ႈမၼ်းသေၵမ်းလႄႈတႃႉ ၵွႆးၵႃႈ လွင်းတေႃႇၸဝ်ႈသမ်ႇၽႃႇ ထမ်ႇမႃႇၸႃႇရၼႆႉ ၵႂႃႇပဵၼ်ၸဝ်ႈတေႃႇၽူၺ်းႁုင်းယဝ်ႉ ၵမ်းၼႆႉ တုၵ်ႉၶၸႃႇရိယႃႇၼၼ်ႉၼႃႇ တင်း 3 ပီ မၼ်းၸဝ်ႈၵေႃႈ ဝၢၼ်ႈၵေႃႈဢမ်ႇၶဝ်ႈ မိူဝ်ႈၵႃႈလႂ်ၵေႃႈဢမ်ႇၶဝ်ႈမႃး ၵွပ်ႈပိူဝ်ႈမၼ်းၸဝ်ႈလႆႈၵိၼ်ပျေႃႇၼႃႇ လုၵ်ႉၵျေႃႇၵေႃႈၵျေႃႇ ၶဝ်ႈ 500 ႁေႃ ဝၼ်း 500 ၸွၵ်း ဝၼ်း 500 ၸွၵ်း ပိူၼ်ႈၵေႃႈဢွၼ်ၵၼ်မိူဝ်းပၼ်မၼ်းယူႇတႄႉတႄႉ မၼ်းၵေႃႈ ၵွပ်ႈပိူဝ်ႈသူပ်းမၼ်းၸဝ်ႈယမ်ၵႂၢမ်း မၼ်းၸဝ်ႈၵေႃႈၵႃႈ ပၢၵ်ႇၵေႃႈယမ် ၵႂၢမ်းၵေႃႈမၢၼ်ႇ မၼ်းၸဝ်ႈၵေႃႈ ၵတိသိတ်ႉၸၢတ်ႈ ဢထိတ်ႉထၢၼ်ႇ မၼ်းၸဝ်ႈဢၼ်ဝႃႈ ယႃႇပေဢဝ်သင်တၢႆ ယႃႇပေၵူတ်ႉသင် ယႃႇပေလၵ်ႉသင် ယႃႇပေပႅတ်ႉပိူၼ်ႈ ယႃႇပေၵိၼ်လဝ်ႈ ၵွပ်ႈပိူဝ်ႈမၼ်းၸဝ်ႈၵေႃႈ ၸွမ်းၵႂၢမ်းပေႃႈၵႂၢမ်းမႄႈႁေလႄႈ ၵႂၢမ်းၸိူဝ်းၼႆႉ ၵျႃႉတႄႉႁွႆးၼႆ မၼ်းၸဝ်ႈလႆႈၵမ်ၸၢၼ်းၼႆႉသေယဝ်ႉ ထိုင်မႃးၼႆႉ မိူဝ်ႈၽုၵ်ႈၵမ်းၼႆႉ ပိူၼ်ႈၵေႃႈဢဝ်ဝူဝ်းဢဝ်ၵႂၢႆးပိူၼ်ႈၵႂႃႇ ၵမ်းၼႆႉၵႂႃႇလဵင်ႉ ၵမ်းၼႆႉ မၼ်းၸဝ်ႈၵေႃႈ တေလႆႈမီးၵႂၢမ်းႁေလႄႈ ၽွင်ႉၸူးၼူးဢဝ်ပိူၼ်ႈႁေလႄႈ ၵႂႃႇတီႈဝၢၼ်ႈမႂ်ႇမိူင်းမႂ်ႇ ပိူၼ်ႈတေၵႂႃႇဢမ်ႇၵႂႃႇၼႆၵေႃႈ ပႂ်ႉထွမ်ႇယဝ်ႉ ၵမ်းၼႆႉ မၼ်းၸဝ်ႈၸင်ႇဝႃႈ ဢေး ဢမၢတ်ႈၶဝ်ဢေး ဝႃႈၼႆဝႃႈ။ ဢေႃႈ ၼေႃႈ ၼေႃႈ ၸဝ်ႈၼိူဝ်ႁူဝ်ၶႃႈ ႁႅင်းၶႃႈၼေႃႈ ဝႃႈၼႆဝႃႈ။ ၵွႆးၵႃႈ မိူဝ်ႈၼႆႉ မႃးၸူးၵၼ်လီလီ ၵဝ်ၶႂ်ႈဢုပ်ႇလွင်ႈၵႂၢမ်း တႃႇဝုၼ်ႇပုၼ်ႈၽွၼ်းတွၼ်ႈၼိုင်ႈဝႃႈ တႃႇဝုၼ်ႇပုၼ်ႈၽွၼ်းတွၼ်ႈၼိုင်ႈ ၵဝ်တေလႆႈဢုပ်ႇၼႄသူယဝ်ႉ ၵွပ်ႈပိူဝ်ႈၵဝ်မႃးယူႇၵႃႈၼႂ်းတုၵ်ႉၶၸႃႇရိယႃႇ 3 ပီ တၢင်းလီၵေႃႈၵေႃႈဝႃႈ တၢင်းမျၢတ်ႈၵေႃႈၵေႃႈဝႃႈယဝ်ႉ တၢင်းလီသူၵေႃႈဝႃႈ တၢင်းမျၢတ်ႈသူၵေႃႈဝႃႈယဝ်ႉ ႁဝ်းၼႆႉဝႃႈ ပႃးၽွမ်ႉၵၼ်ႁေလႄႈ ဝူဝ်းၵေႃႈဢမ်ႇႁၢႆ ၵႂၢႆးၵေႃႈဢမ်ႇလူႉ ဢၼ်လႂ်ၵေႃႈ ဢၼ်လႂ်ၵေႃႈ ဢမ်ႇထိုင်တီႈတၢင်းၸႃႉ မႃးၵေႃႈ ဢမ်ႇထိုင်လႆႈမေႃပိတ်ႉမေႃၶူပ်း ၵမ်းၼႆႉတႄႉၸိုင် ၵဝ်ၵေႃႈလႆႈထူပ်းတၢင်းၵၢၼ်လီၵွင်းမူးလႄႈ ၵၢၼ်ဢၼ်ၵၢၼ်ၵေႃႈ သူးမႃးပႃႈလင်ၼႆႉတႄႉ မီးမႃးယဝ်ႉ မီးမႃးယဝ်ႉ ၵဝ်ၵေႃႈဝူၼ်ႉႁၼ်ထိုင်ယဝ်ႉ မႃးယူႇ 3 ပီ သူၵေႃႈဢမ်ႇၺႃးတၢင်းၶီၵေႃႈ ဝူဝ်းၵေႃႈဢမ်ႇလႆႈပေႃႉ မႃႉၵေႃႈဢမ်ႇလႆႈႁႅမ် ၵႂၢႆးလၵ်းၵႂၢႆးလႅမ် ဢၼ်လႂ်ၵေႃႈ ဢမ်ႇႁၢႆႉတႄႉ ၵမ်းၼႆႉၵေႃႈ တေလၢတ်ႈၼႄသူမဵဝ်းၼိုင်ႈ သူတေၽွမ်ႉ ၽွမ်ႉမၼ်းဝႃႈ မႃးၸူးၵၼ် မႃးၸူးၵၼ်မိူဝ်ႈၼႆႉ ဝႃႈၼႆမႃးႁေ ၶဝ်ၵေႃႈမႃးၸူးၵၼ် ငၢမ်းငၢမ်းယဝ်ႉ။ မႄႈယိင်းၶႃႈလူး တွၵ်ႇလႆႈႁွင်ႉပႃးၶႃႈၸဝ်ႈ ဝႃႈၼႆမႃးႁေ ႁွင်ႉၵေႃႈလႆႈၵႂႃႇ ဢမ်ႇပဵၼ်သင် လႆႈယူႇ လႆႈယူႇ ႁွင်ႉပႃးၶဝ်ၵေႃႈလႆႈယူႇ ဢမ်ႇပဵၼ်သင် လွႆးလွႆးၵွႆႈမႃး တွၵ်ႇၵွႆႈႁွင်ႉပႃးၶဝ်ၵႂႃႇ ဝႃႈၼႆမႃး ပေႃးႁွင်ႉၵေႃႈ ႁဝ်းၶႃႈတေၵႂႃႇႁွင်ႉၶဝ်မႃး ၶႂ်ႈၸူးမႄႈယိင်းလဵင်ႉ ႁႂ်ႈလႃႇလႆႈၼႃႈတၢင်းတႂ်ႈႁႂ်ႈယိူင်း ဢၼ်ၼႆႉတႄႉ ပေႃးဝႃႈၸဝ်ႈတေႁွင်ႉပႃးၵေႃႈႁွင်ႉပႃးၶႃႈ ဢမ်ႇႁွင်ႉပႃးၵေႃႈ မီးတီႈၸဝ်ႈႁဝ်းၶႃႈ။ ပႃႈလႃးၵေႃႈ လူဝ်ႇႁဝ်းၶႃႈလၢႆလၢႆၵူၺ်းၶႃႈ။ မိူဝ်ႈလဵဝ်တႄႉ ႁဝ်းဢုပ်ႇၵၼ်လႆႈၵွၼ်ႇ။ ပေႃးဢုပ်ႇၵၼ်ယဝ်ႉ ၶဝ်တေယိၼ်းမႃးၵႂႃႇ ၶၢဝ်ႇငၢဝ်းတွင်ႇၶဵတ်းတေဝႃႈ ယိၼ်းၵၼ်လႄႈ တေႁၢႆၵၼ်ၵေႃႈ ဢမ်ႇၸႂ်ႈလူး မႃးၵေႃႈ ဝႃႈၼႆ။ ဢေႃႈ ဢမ်ႇပဵၼ်သင်ၶႃႈ ဢဝ်ၸဝ်ႈၶႃႈဝႃႈၶႃႈ။ ဝႃႈၼႆမႆႈ ယဝ်ႉ ပေႃးဝႃႈႁဵတ်းၼၼ်ယဝ်ႉ ၵမ်းၼႆႉ ၶဝ်မႃးၸုၵၼ် ၸုင်ၵၼ် ငၢမ်းငၢမ်းဝႆႉ ဢလွင်းၵေႃႈ မႃးၸု ႁဵတ်းငၢမ်းငၢမ်း လၢတ်ႈပၼ်ၶဝ်ဝႃႈမႆႈၼေႃႈ။ ဢမၢတ်ႈသီႇပႃးၶဝ် လိူဝ်သေၼၼ်ႉ ၶႃႈၵူၼ်းၵဝ်တင်းသဵင်ႈ ၶႃႈၵူၼ်းႁဝ်းၶႃႈတင်းသဵင်ႈ ၵူၼ်း 496 ၼႆႉ တူၵ်းၼႂ်းမိုဝ်းၵဝ်ၶႃႈၵေႃႈဝႃႈ တူၵ်းၼႂ်းသူပ်းၼႂ်းၵႂၢမ်းၵဝ်ၶႃႈၵေႃႈဝႃႈ လိူဝ်ၼၼ်ႉၵႃႈ ပႃးၼၢင်းယိင်းဢၼ်လဵင်ႉဢဝ်ၵၢႆႇလၢႆႇၼႃးတၢင်းတႂ်ႈၵေႃႈ သမ်ႉမႃးပဵၼ်ၵူၼ်းၵဝ်ၶႃႈၼင်ႇၵဝ်ႇ။ ၵူၺ်းၵႃႈၼၼ်ႉတႄႉ ဝႆႉၶွတ်ႇယွတ်ႈႁွတ်ႈပၢႆလႄႈ ၵူၺ်းၵႃႈၵူၼ်းၸၢႆးႁဝ်းၶႃႈတင်းလၢႆၼႆႉ မၼ်းသင်ႇသွၼ်သုင်းမႃးယၢပ်ႇၼႃႇဢိတ်းၼိုင်ႈလႄႈ ၵဝ်ၶႃႈၵေႃႈတေလႆႈၸူဝ်းသူၸဝ်ႈၶဝ်ႈထိူၼ်ႇႁေလႄႈ ၶဝ်ႈႁေမႃးဝၼ်းတႃႇတေႃႇတၢင်းႁေလႄႈ ၵႃႈတီႈပႃႇႁူၵ်းပႃႇသၢင်း တီႈၼိုင်ႈႁိုဝ် မိူဝ်ႈပဵင်းပဵင်း ႁဝ်းၶႃႈတေဝဵင်းမႂ်ႇ ဢေႃႈ သူၸဝ်ႈတေၵႂႃႇၶႃႈ သူၸဝ်ႈတေၵႂႃႇၵႂႃႇ သူၸဝ်ႈတေၵႂႃႇႁိုဝ်ဢမ်ႇၵႂႃႇ ဝႃႈလႃႈၵေႃႈ ဢဝ်သၽေႃးသူၸဝ်ႈဝႃႈၶႃႈလႄႈ ပေႃးသူၸဝ်ႈဢမ်ႇၵႂႃႇၵေႃႈ ၵဝ်ၶႃႈဢမ်ႇၵႂႃႇၵဝ်ၼႃႇ ၵဝ်သူၸဝ်ႈၵႂႃႇၵေႃႈ ၵဝ်ၶႃႈတေၵႂႃႇၸွမ်းသူၸဝ်ႈ သူၸဝ်ႈၵႂႃႇၵေႃႈ ၵဝ်ၶႃႈၵႂႃႇၸွမ်းၵၼ်။ ၼၼ်ႉတႄႉ ၵဝ်ၶႂ်ႈလၢတ်ႈပၼ်သူၸဝ်ႈ ၵဝ်ၶႂ်ႈၸူဝ်းသူၸဝ်ႈ ၼူဝ်းသူၸဝ်ႈ ႁဝ်းၵႂႃႇတႄႇဝၢၼ်ႈမႂ်ႇမိူင်းမႂ်ႇလႃႈႁေ ၶႂ်ႈဝႃႈၼႆၶႃႈ။ သူတေဝႃႈႁိုဝ်လႃႇ ၽႂ်ၵေႃႈၵၢင်ႈၵႂႃႇၵႂၢမ်းၵၼ် မႃးႁဵတ်းဢမ်ႇၸၢင်ႈလၢတ်ႈယဝ်ႉ မီးဢမၢတ်ႈၵေႃႈ မႃးတွင်ႇတၢင်ႇလဝ်ႈမႃးယဝ်ႉ မႃးဢေႈ ဝႃႈ ၸဝ်ႈတေႃႇၽူႈႁဝ်းၶႃႈ ၸဝ်ႈတေႃႇၽၵ်းၵုၼ်ႇႁဝ်းၶႃႈ ၸဝ်ႈတေႃႇၽူႈႁဝ်း ၸဝ်ႈၵေးၸူးႁဝ်းၶႃႈ။